ၶႃႈလၵ်ႉသူ သူၶႂ်ႈႁူႉ။ လႄႈ ႁၵ်ႉဢီႈသင်ဝႃႈ မဵဝ်းၽႅၼ်ႇ ၸႂ်မဵဝ်းႁၵ်ႉလႄႈ ၸႂ်မဵဝ်းၽႅၼ်ႇ ႁၵ်ႉတႄႉဢိူဝ်ႈ ႁၵ်ႉတႄႉဢိူဝ်ႈ ႁၵ်ႉသူလူး။ တင်းႁဝ်း တင်းႁဝ်းႁႂ်ႈ တင်းလုၵ်ႈၸၢႆးသူလႄႈ သူၵၼ်ၼႃႇ။ ဢိူဝ်ႈ ႁၵ်ႉမိူၼ်ၵၼ်ၼႃႇသူ။ လုၵ်ႈႁၵ်ႉမဵဝ်းၼိုင်ႈ ၽူဝ်ႁၵ်ႉမဵဝ်းၼိုင်ႈ ဢိူဝ်ႈသူ။ ၽူဝ်ႁၵ်ႉမဵဝ်းလႂ် လုၵ်ႈႁၵ်ႉမဵဝ်းလႂ် ပေႃးဢမ်ႇလၢတ်ႈၵေႃႈႁူႉ။ ဢိူဝ်ႈ မဵဝ်းလုၵ်ႈၼႆႉႁၵ်ႉၵႆ ဢိူဝ်ႈ မဵဝ်းလုၵ်ႈႁၵ်ႉၵႆတူဝ်ဝႃႈ သူၶႂ်ႈႁူႉ၊ မဵဝ်းၽူဝ်ႁၵ်ႉၸမ်ၸႂ်ဝႃႈ သူဝႃႈ။ ၼႆႉ ဝႃႈဝႃႈ လုၵ်ႈႁၵ်ႉၵႆတူဝ် ၽူဝ်ႁၵ်ႉၸမ်ၸႂ်။ ႁဵတ်းလႃႈ လုၵ်ႈႁၵ်ႉၵႆတူဝ်ၵေႃႈဢမ်ႇႁူႉ။ လုၵ်ႈႁၵ်ႉၵႆတူဝ်ၼႆႉ ၶဝ်ၶႂ်ႈၼွၼ်းၵႃႈလႂ်ၼွၼ်းယဝ်ႉ၊ ပေႃးဝႃႈႁူႉတီႈၼွၼ်းၶဝ်ၼႆႉ ဢမ်ႇပေႃးလႆႈၸႂ်တိတ်း ဢိူဝ်ႈ သူဝႃႈ။ မဵဝ်းၽူဝ်ႁဝ်းၼႆႉတႄႉ သွင်ၶိုၼ်းသၢမ်ၶိုၼ်း ၶႃႈဢမ်ႇၼွၼ်းၼႆၵေႃႈ ၸႂ်ဢမ်ႇလီ ဢိူဝ်ႈ သူဢိူၺ်း ၵေႃႈၽူဝ်လႆႈႁၵ်ႉၸမ်ၸႂ်ၼႃႇ။ ဢိူဝ်ႈ ဢိူဝ်ႈ ၸႂ်ႈဢႃႈ မိူဝ်ႈဝႃး ဢၢႆႈၸၢႆးၸႂ်ႁဝ်းပႅတ်ႈသူဢႃႈ မိူဝ်ႈၼႆႉ ဢမ်ႇသမ်ႉထိုင်သူဢႃႈ။ ဢူဝ်း ၶဝ်လႆႈယိၼ်းၼႃႇ သူၶႂ်ႈႁူႉ ႁဵတ်းလႄႈ သွင်ဝႃႈ ဢွၼ်ၵၼ်ၸၢမ်းတၢင်းလႄႈ ၶိုၼ်းလွင်ႈမွင်းႁၢႆၼႆႉ တီႈၼႆႈ လွႆးလွႆး ပၢင်ပွႆႇတြႃး ၸဝ်ႈႁေႃးပဵၼ်ဢုပ်ႇၽေႃႇယဝ်ႉ။ 11 ပၢႆဝႃႈ ၼႃႇ ၼူၵ်ႉၽေႃႇ ၵမ်းမႃးၼႆႉ ႁဝ်းၸွင်ႇတွင်ႉတႅင်ႇၶႆႈထႅင်ႈ ၶိုၼ်းလွင်ႈတေႃႇႁိုဝ်ပႃးတႆး ၵမ်းၼႆႉ လွင်ႈ ၼၢႆးၵေႃႈ ဢမ်ႇၶတ်းပွင်ႇႁင်းၽူဝ်ၼေႃႈ။ ဢၵျွင်းဝႃႈ ၼၢင်းယိင်းၼႆႉ ဢၵျွင်းႁၵ်ႉ လုၵ်ႈၼႆႉႁၵ်ႉၵႆတူဝ်ၼႆဝႃႈ၊ ၽူဝ်ၼႆႉႁၵ်ႉၸမ်ၸႂ်ဝႃႈ၊ လုၵ်ႈၼႆႉလႆႈၼွၼ်းႁိူၼ်းၽႂ်ၵေႃႈယဝ်ႉၼႆဝႃႈ၊ ဢၢႆႈၸၢႆးၼွၼ်းႁိူၼ်းသူဝႃႈ ၼွၼ်းဢိူဝ်ႈ ၵေႃႈမႃးၼႃႇ ပေႃးၸႂ်တိတ်းဝႃႈ။ ပေႃးပဵၼ်ၽူဝ်ဝႃႈၼႆ ၵမ်းၵမ်းၵႂႃႇၼွၼ်းႁိူၼ်းၼၼ်ႉ ပေႃးမီးႁၢင်ႈဝႃႈၼႆတႄႉ ဢိူဝ်ႈ မေးၼႆႉၶႂ်ႈၸပ်းၼၢဝ်ဢႃႈ၊ ပေႃးမီးသၢဝ်ၼႆတႄႉ မေးၼႆႉၸႂ်လမ်ၵႂႃႇဢမ်ႇလဵဝ်ၼႆ မၼ်းပေႃးလိုမ်းၸႂ်ၼၼ်ႉၼႃႇ။ ႁဝ်းဢဝ်ၸမ်ၸမ်တႅၵ်ႈၵၼ်ၼေႃႈ လႄႈ မၼ်းဝွၵ်ႇပၼ်ၽူဝ် ၽူဝ်ၵေႃႈၸူဝ်းမႃး ထၢင်ႇၵိၼ်လဝ်ႈ ထၢင်ႇမဝ်းၵျၢဝ်ႇ လုၵ်ႈႁႆႈမွင်းဝၼ်းလႂ် တွႆႇပၼ်ႁူဝ်လုၵ်ႈဝၼ်းၼၼ်ႉ ထိုင်မႃးတၢင်ႇဝၼ်းၵေႃႈ ႁႂ်ႈလုၵ်ႈၵေႃႈတွႆႇတွင်းတွင်းၼႆၵႂႃႇၼေႃႈ။ မႃးၼႆႉ မႃးႁႆႈဢီႈသင်ၵေႃႈ ႁႆႈၼႆမႃး ၵမ်းႁႃႉ မၼ်းလုၵ်ႈၸၢႆးတၢႆလိုမ်းပႅတ်ႈလႄႈၵမ်းၼႆႉ။ ပေႃးဝႃႈတၢႆလိုမ်းပႅတ်ႈလႄႈၵေႃႈ မၼ်းဢဝ်မွင်းၼႆႉၵႂႃႇၽင်လိၼ်ပႅတ်ႈယဝ်ႉၼႃႇ။ ၽင်လိၼ်ပႅတ်ႈယဝ်ႉ ပိူဝ်ႈလုၵ်ႈၸၢႆးႁူႉတူဝ်မႃး ပႃႈ ပႃႈ ဢိူဝ်ႈ မၢင်လုၵ်ႈၸၢႆးမႄႈလႃႇ ပႃႈ မၼ်း ဢေႃႈ မွင်း မွင်း ဢၵျွင်းလုၵ်ႈၸၢႆး ဢိူဝ်ႈ ႁၢႆ ဢိူဝ်ႈ မွင်းလုၵ်ႈၸၢႆးၸိုင်ႁၢႆၼေႃႈ။ သေလၢႆမိူင်းၵွၼ်ႇၵေႃႈ တဝ်ႈၼူမ်မွၼ်းမွင်းဢွၼ်ႇ မွင်းလုၵ်ႈၸၢႆးပေႃႈ မွင်းလုၵ်ႈၸၢႆးၶမ်းပေႃႈ မီးၵႃႈလႂ်ၵေႃႈ ၶႅၼ်းၼႃႇ တေႃႇဢဝ်မႅင်ႇတႄႉ ၼင်ႇလၢတ်ႈမၵ်းမွၼ်ႇ ၶမ်းလုၵ်ႈၸၢႆးလႆႈႁၵ်ႉၶႅၼ်ႇမွင်းၼႆဝႃႈ။ ပေႃႈဢိူၺ်း ပေႃႈဢိူၺ်း ၸဵပ်းတၼ်းလႂ်သေၵေႃႈ လုၵ်ႈယႃႇၸၢႆးၶၢမ်ႇပျွင်းတၢႆ ပေႃႈဢိူၺ်း ယႃႇပေမွင်းၸၢႆးၵႂႃႇတႃႇႁၢႆ ၵႄႇယူႇၵႄႇယႃႇ မီးၵႃႈလႂ်ၶမ်းမွင်းလူး မၼ်း ႁႆႈႁႃမွင်းမၼ်းၼႃႇ ၸဵပ်းပေႃးတၢႆၵေႃႈၶၢမ်ႇဝႃႈ ၵွႆးၵႃႈ ယႃႇပေႁႂ်ႈမွင်းမၼ်းႁၢႆဝႃႈလူး။ မွင်းလုၵ်ႈၸၢႆးႁၢႆၵေႃႈ မီးလႂ်ၵေႃႈ ၶႅၼ်းဢဝ်မႃး တႃႇလႃႇပေႇလႃႇၽေး ၵျေးၸူးၸဝ်ႈငၢမ်းႁူဝ်ပိတႃႇ။ မွင်းလုၵ်ႈၸၢႆးမီးလႂ်ၵေႃႈ မႃးၶႃႈ ဢဝ်မႃးၶႃႈ။ ႁဝ်းမႃးၸဵပ်းယူႇၵူႈဝၼ်းၵေႃႈ လုၵ်ႈၸၢႆးဢမ်ႇၶၢမ်ႇ ၵေႃႈလုၵ်ႈၸၢႆးမႃးၼႃႇသေမူႇသေပေႉ ပေႃႈဢိူၺ်း ၸဵပ်းၵူႈဝၼ်းၵေႃႈ လုၵ်ႈၸၢႆးၸူမ်းဢဝ်ၶႃႈ ပေႃႈဢိူၺ်း။ ႁႆႈတႃႇလၢင်ႇၵမ်းၼႆႉ သမ်ႉမီးမႃတူဝ် မႃးဢဝ်လူး လႅၼ်ႈၶဝ်ႈမႃး မႃးငွၵ်ႈတူၺ်းမၼ်း ၶုၵ်ႉၶုၵ်ႉၶုၵ်ႉၶဝ်ႈၶဝ်ႈတီႈမၼ်းၼၼ်ႉၼေႃႈ။ မႃဝႃႈ ဝႃႈ မႃမႂ်းၸိုင် မိုၼ်းတႃမႃးတူၺ်း ဢၢႆႈႁၢင်ႈဢႃႈ ဢူၺ်း မိုၼ်းတႃမႃးတူၺ်း ဢၢႆႈလမ်လိူမ်ယွႆႈယွႆႈ ၶၢင်းယူႇ မႂ်းမႃးၶုပ်ႉၶုပ်ႉ ၶဝ်ႈၶဝ်ႈ ၵႃႈၼႆႉတႄႉ ၼင်ႇဢလၢတ်ႈ ႁႄႉမေႃႈ ဢီႈ မႂ်းမီးလွင်ႈသင်တႄႉ မႂ်းၵမ်းၵမ်းၵႂႃႇယဝ်ႉ ၶိုၼ်းသူႇဢၼ်တီႈၵဝ်သဝ်း မႃဢိူၺ်း ၵမ်းၵမ်းမႃးမေႃႈႁီးၵႃႈၼႆႉ မႂ်းယၢင်ႇလႄႈ မႂ်းၵမ်းမႃး မႃဢိူၺ်းၼႆ ပေႃးမႃလႅၼ်ႈမႃးမၼ်း သမ်ႉဝႃႈ လႅၼ်ႈဢဝ်ၸွႆးၶႃႈၵႂႃႇ ႁဵတ်းၼၼ်သၢမ်ၵမ်းဢႃႈ မၼ်းၸင်ႇၵေႃႈလပ်းလူင်းၵႂႃႇၸွမ်းဢႃႈ မႃၵႂႃႇၶူတ်ႉလိၼ်ဢႃႈ ၶူတ်ႉတီႈဢၼ်မီးႁွႆးၽင်ၼၼ်ႉ ၵႂႃႇၶူတ်ႉလႆႈသၢႆဢွၵ်ႇမႃးၼႄမၼ်းဝႃႈ ဢေႃႈ မႃဢိူၺ်း မႃ မေႃႁႃမဵဝ်းမွင်း ဢၢႆႈၵျွင်းပေႃႈလႆႈမႃးၽင်ယုၵ်ႉယုၵ်ႉၶိူင်ႈဝႃႈ။ သင်မီးမႃလမ်တူဝ်ၼႆႉ ဢမ်ႇလႆႈႁၼ်တႄႉ ပိူင်ပိူင် ၶွင်ပေႃႈလႆႈၽင်မွင်း ဢီးမၢင်ၵဝ်ႇ ဢီးမၢင်ၵဝ်ႇ ဢီးမၢင်ၵဝ်ႇၼႆႉ လၢၵ်ႈဢဝ်မွင်းဢၼ်မႃး ပွတ်ႇလီၼႆႉ ငမ်းႁႆႈၵႃႈ ၼႂ်းသူၼ် မီးၼၢမ် မီးယၢင်ႇၵွင်ႁူႉ ႁႆႈၵိင်ႇၵိင်ႇ ဝႃႈၸိူင်ႉၼၼ် မၼ်းၸူမ်းၼႃႇ လီဢီးလူမၼ်းၼၼ်ႉၵေႃႈ ႁဵတ်းၼၼ်ၼႆႉ ၵမ်းၼႆႉ မိူဝ်ႈၽုၵ်ႈမႃး ႁႆႈ မွင်းမၼ်းၼႆႉ ၼွၼ်းလပ်းဢႃႈ။ ၽိူဝ်ႇၼွၼ်းလပ်းၵႂႃႇတၢင်းၼႆႉ ဢူႈၶဝ်လွမ်လႅမ်လူင်းၵႂႃႇ ၵမ်းၼႆႉ ၵႂႃႇဢဝ်မွင်းဢႃႈ ထိမ်ႈလုၵ်ႈၼမ်ႉပႅတ်ႈဢႃႈ။ မွင်းမၼ်းၵေႃႈ ဢဝ်ထိမ်ႈလုၵ်ႈၼမ်ႉပႅတ်ႈ။ ၽိူဝ်ႇတိုၼ်ႇမႃး ပေႃႈ ယင်း မွင်းလုၵ်ႈမီးလႃႇ မၼ်း ပေႃးၵႂႃႇလွၼ်ႉမႃးလႄႇၼမ်ၵျႃႉၸိူဝ်းၼႆႉ မၼ်းၵေႃႈလႅၼ်ႈဢွၵ်ႇၵၢမ်ႇလႄႈ ဢၢႆႈဢိူၺ်း ၵေႃႉဢိူၺ်း မွင်းၵဝ်လူးၵေႃႈ တွင်ႈသူမိူဝ်းဢဝ် ဢမ်ႇဢဝ်ၵေႃႈ ပေႃးဢဝ်ၵေႃႈ ပၼ်ၵေႃႉၶိုၼ်း ၸၢင်ႈဢဝ်ႁႂ်ႈႁၢင်ႈမွင်းၸိူင်ႉၼၼ်ၵေႃႈ ႁဝ်းဢမ်ႇဢဝ်ၼႃႇ။ ဢေႃႈ ၵေႃႉၶႃႈဢမ်ႇဢဝ်ႁႃႉ ဢမ်ႇဢဝ်။ ဢေႃႈ ႁႃႉ ပေႃးပိူၼ်ႈဝႃႈဢမ်ႇဢဝ်ၵေႃႈ မၼ်းၸဝ်ႈယုမ်ႇပိူၼ်ႈၵမ်းလဵဝ်ဢႃႈ။ ႁႆႈတႄႉ ႁႆႈတင်းဝၼ်း ၵမ်းၼႆႉ ဢူႈၶဝ်ၸႂ်တမ်ၼႃႇၼေႃႈ။ ဢႃးလူဝ်း မႃးႁႆႈတင်းဝၼ်း တေႃႇမိူဝ်ႈပေႃးမွတ်ႇၵေႃႈ မႃးဢမ်ႇႁၼ်။ မၼ်းၼွၼ်းလပ်းၼွၼ်းၽၼ် ပိူၼ်ႈမႃးဢဝ်ၵႂႃႇ မႃးဢမ်ႇႁူႉ ၵဝ်ၵေႃႈ ၵူမ်ႈသူယႃႈၵိၼ်လဝ်ႈ ၵေႃႈဢမ်ႇတၼ်းတူၺ်းလူး မႃးဝႃႈ။ ၶမ်ႈဢဝ်ၶမ်ႈမႃး ၶမ်ႈလႂ်ၶမ်ႈလႂ်ၵေႃႈ မႄႈသူဝႃႈ မႂ်းမဵၼ်သႃႇ မႂ်းမဵၼ်ၽုၼ်ႇမုၵ်ႉ။ ၼွၼ်းၼွၼ်းလုၵ်ႉလုၵ်ႉ ၸဝ်ႈၵႄႇလိၼ်ၵႄႇၵူမ်ႇ မႃးဢမ်ႇၵၢပ်ႇၼမ်ႉ ပႃးတွင်ႈၵၢပ်ႇၼမ်ႉၵေႃႈမႃးႁႄႉ။ ၽိူဝ်ႇၵၢပ်ႇၼမ်ႉယဝ်ႉ တမ်ႇငႃႈၶဝ်ဝၢၼ်ႇပႃ သမ်ႉလႆႈမွင်းဝႃႈ။ ၽိူဝ်ႇၵႂႃႇထႃႈထိုၵ်ႇလႆႈ ႁမ်ႉ ၽိူဝ်ႇၵေႃႈမႃး ၶဝ်ယွင်ႈဢွၵ်ႇမႃး ႁိူဝ်ႉ မွင်းဢွၼ်ႇၽူႈလႄႈၼႆႉ သူမၼ်းၼမ်ၵႃႈၽႅဝ် မွင်းၶႃႈယဝ်ႉလုင်း။ ဝႆႉဝႆႉ ပေႃးသၢႆမီးသွၵ်ႇ ပေႃးပႃးၼႆ ၸႂ်ႈဢေႃႈ။ ၼႆႉ ၸႂ်ႈဢေႃႈ မွင်းၶႃႈဢမ်ႇၽိတ်းဢႃႈ လူမ်းလဵင်ႉဝီႈဝီႈထႄႉ ၸႂ်ႈဢေႃႈ မွင်းၶႃႈဢေႃႈ မႅင်ႇၶႆႈလုင်းဢိူၺ်း။ ဢဝ်လႄႈ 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 ပႆႇဝၼ်းၼႆႉ မၼ်းၸူမ်းၼႃႇ ၶိုၼ်းႁႆႈလူင်းမႃးယဝ်ႉ ၼမ်ႉၵေႃႈဢမ်ႇတၼ်းဢၢပ်ႇ။ ၵမ်းၼႆႉ မိူဝ်ႈလႅင်းမႃး ႁႆႈမွင်း လဵၼ်ႈၵၢင်တလၢင်ႇၼၼ်ႉ ၵမ်းၼႆႉ ဢူႈၵေႃႈဢမ်ႇတၵ်ႉသဵင်။ ဢၢႆႈၼႆႉ တီႈႁိူင်းမၼ်းၼွၼ်း ၼွၼ်းၼႆဝႃႈၼေႃႈ၊ တီႈၽင်လိၼ်ၵေႃႈ မၢမ်ၵႂႃႇၶူတ်ႉဢွၵ်ႇ။ တီႈဝႃႈ ပိုတ်ႇတူၵ်းၼမ်ႉတမ်ႇငႃႈ ၶဝ်သမ်ႉၵႂႃႇလႆႈၶိုၼ်းပၼ်မၼ်း။ တီႈဝႃႈ ဢဝ်ပႅတ်ႈၵႃႈလႂ် လွၼ်ႉသမ်ႉၼမ်ၼႃႇ တီႈသွၵ်ႈပႅင်မၼ်း။ တီႈပေႃႉလႅဝ်ၼႆႉၵေႃႈ ပိူၼ်ႈတီႈႁူႉၵေႃႈ ၵေႃႈပေႃႉယူႇလီလီ။ တီႈႁိုဝ်ၼေႃႈ ၼေႃႈ ၶိင်းၸဵၼ်ၸၢင်ႉမႃး ႁင်းၵေႃႈမႆႈ ၼွၼ်းသူႇယဝ်ႉထၢတ်ႈ ထႃႈလွင်ႈ လုၵ်ႈၸၢႆးဢွၼ်ႇၵေႃႈ ႁႆႈမွင်း ပတ်ႉႁႆႈဢိမ်ႇၼႃႇ မွင်းႁႆႈဢိမ်ႇ ဢဝ်သမ်ႉလပ်းဢႃႈ ၸီႉပိူၼ်ႈ ၽိူဝ်ႇလပ်းဢႃႈ ၽီဢမ်ႇဢုပ်ႇၵၼ်ဝႃႈ။ ၼႆႉ သမ်ႉၽႃႇသၵွင်လွင်ႈၸဝ်ႈၸွမ်ၸၢႆး ပေႃးမွင်းမၼ်းႁၢႆၼႆ တေလႆႈတၢႆဝႆႉ ၸွမ်းၵႄႈမွင်းဢွၼ်ႇမၼ်းၼၼ်ႉ ၵမ်းလဵဝ်ဢႃႈ။ ၵူၺ်းၵႃႈ ႁဝ်းယႃႇပေၼၼ်ႉ ႁဝ်းဢဝ်ၵႂႃႇ ပေႃးဢဝ်ၵႂႃႇမၼ်းၼႆ ၸွမ်းၶႆႈမွင်းမၼ်းၼႃႇ မၼ်းတွင်ႈပူၼ်ႉတၢင်းတုၵ်ႉၶမၼ်းၼႆ ၽီဢုပ်ႇၵၼ်မႆႈ ၽီမႃးဢဝ်ၵႂႃႇပႅတ်ႈယဝ်ႉ မွင်းၼႆႉ ၽီဢဝ်ၵႂႃႇဢဝ်လူး။ ၽိူဝ်ႇၼၼ်ႉ မၼ်းတိုၼ်ႇမႃး ပေႃႈ မွင်းလုၵ်ႈၸၢႆးလူး ႁႃႉ ၵမ်ႇႁၢၼ် ပိူၼ်ႈဢဝ်ၵႂႃႇႁႆႈၵႃႈလႂ်ပေႃႈ။ ထွမ်ႇတူၺ်းသဵင်ႁႆႈၼႆႉ မွင်းလႂ်ၵႂႃႇၸွမ်းၶႆႈၼၼ်ႉၼေႃႈ။ ၵေႃႈလႆႈၽီဢမ်ႇႁႆႈဢႃႈ မၼ်းၼမ်ယိၼ်းဝႃႈ ပေႃးယိၼ်းမၼ်းၶႆႈလူင်းၵႂႃႇၸွမ်းသဵင်မွင်းၵေႃႈ မႆႈၵႆႉၺႃးမႄႈၶဝ် မႄႈၶဝ်ၵေႃႈ ၵႂႃႇလႃႈမႃး ၵႂႃႇလႃႈမႃးၸဝ်ႈၵႂႃႇ မိူဝ်ႈလႂ်ၸၢႆး ၵႂႃႇၶႆႈမွင်းဢေႃႈ မွင်းၶႃႈႁၢႆမႄႈ။ မႃးၶႆႈမွင်းမႃးၼႆႉႁႃႉ။ ဢေႃႈ ၵႂႃႇၼႃႈမႄႈၼႃႈ။ ပေႃးမၼ်းလႆႈမႃးယႂ်ႇမႃး မႂ်းမႆႈၸႂ်ယွၼ်ႉမွင်းသီႇသီႇ။ ဢေႃႈ ပေႃးဢမ်ႇလႆႈၵေႃႈ ဢမ်ႇပၼ်မႃးၼေႃႈမႄႈၼေႃႈ။ မႃး ဢမ်ႇလူဝ်ႇမႃး ပေႃးဢမ်ႇလႆႈၵေႃႈမႃး မိူဝ်ႈလႂ်မွင်း မိူဝ်ႈလႂ်ၵေႃႈမွင်း မိူဝ်ႈလႂ်ၵေႃႈမွင်း။ ဢူႈသူၵမ်ထွင်းၵေႃႈ ႁူဝ်မႂ်းပေႃးဢမ်ႇလၢပ်ႇပႆပွၵ်ႈ ႁူဝ်မႂ်းပေႃးပဵၼ်ပၢမ်ပဵၼ်ပူမ်လူင်ဝႆႉ မႂ်းယင်းပေႃးမႃးမွင်းမွင်းတိၵ်းတိၵ်း ဢၢႆမွင်း ဝႃႈၼႆၵေႃႈမႆႈ ပေႃးမၼ်းလႆႈမႃးယႂ်ႇမႃး ဝႃႈၼႆ ဝႃႈတီႈၼႆႈ မႄႈၶဝ်ဝႃႈ ယဝ်ႉမိူဝ်းၼေႃႈ ႁူဝ်မၼ်းၼႆႉၵေႃႈမႃးတႄႉ ၶဝ်ႈထိူၼ်ႇၵႂႃႇယဝ်ႉၼေႃႈ ယိၼ်းသဵင်မွင်းတွႆႇ မွင်းၶဝ်ႈထိူၼ်ႇၵႂႃႇယဝ်ႉ မၼ်းၵေႃႈလႅၼ်ႈၶဝ်ႈထိူၼ်ႇၵႂႃႇ ပေႃးၶမ်ႈလႂ်ၼွၼ်းၼၼ်ႉ ပေႃးၵၢင်ၶမ်ႈမႃး ပေႃးၵၢင်ဝၼ်းတူၵ်း ၵၢၼ်းၶိုၼ်ႈၼွၼ်းၼိူဝ်ၵွၼ်ႇမႆႉႁူၵ်း ပေႃးမိူင်းလႅင်းမႃး ဝႃႈ မွင်း ၽီၵေႃႈၶႂ်ႈမွင်းၵႂႃႇတႄႉတႄႉ ၶႂ်ႈၵႂႃႇ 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 ၶဝ်ႈထိူၼ်ႇၵႂႃႇ ၶႂ်ႈၵႂႃႇ ၶႂ်ႈၵႂႃႇ လႆႈၵႂႃႇၵႂႃႇ ၵေႃႈမႆႈၵႂႃႇလႆႈ လိူၼ်ပၢႆ 7 ဝၼ်း ၵႂႃႇၺႃးၸဝ်ႈယႃႈသီးမႆႈ တႃႇၽႅဝ်ထမ်းယႃႈသီး သိုင်မွင်းမေႃၶဝ်ႈထမ်းမႃးယဝ်ႉ မၼ်းၶုၼ်ပၼ်ႇဢဝ်ၶဝ်ႈထမ်းမႃး ၸွႆႈၺႃးၸဝ်ႈယႃႈသီး ၼွင်ႉဝႆႉဝုတ်ႉဢႃႈ ပူႇ ဢဝ်မႃးမွင်းၵႂႃႇ ၶိင်းယႃႈသီး ပိုတ်ႇတူၺ်းၼင်ႇတၢင်ႇ မွင်းယၢင်ႇဢၢႆႈၽႂ်ဢႃႈ ၶႃႈဢေႃႈ။ ၽီဢႃႈ ၵူၼ်းႁႃႉ။ ဢေႃႈ ၶႃႈပဵၼ်ၵူၼ်းဢေႃႈ။ မႂ်းယူႇလႂ်။ ၶႃႈယူႇမိူင်းၶႃႈ။ မႂ်းလုၵ်ႈၽႂ်။ ၶႃႈပဵၼ်လုၵ်ႈ ပေႃႈသိုပ်ႇႁဝ်းပဵၼ်ပႃႇရႃႇၼ ပေႃႈတႄႉႁဝ်းပဵၼ်သုၶၼ်ႇထ မႄႈႁဝ်းပဵၼ်သုမေတ်ႉတႃႇဢေႃႈ။ မႂ်းလူး ပဵၼ်သုပိလႃႇဢေႃႈ။ မွင်းၶႃႈႁၢႆလႄႈ သဵင်ၶဝ်ႈမႃးၵႃႈၼႆႉ ပူႇႁဝ်းဢဝ်ဢႃႈ။ ၵဝ်ပူႇႁိုဝ်ဢဝ်ဢႃႈမေႃႈ။ မၼ်းမီးယဝ်ႉ ယိၼ်းသဵင်မၼ်းၵေႃႈယဝ်ႉ မွင်းမႂ်းႁၢႆၼေႃႈ။ ဢေႃႈ ႁၢႆဢေႃႈ။ ႁဵတ်းတပႄးၵဝ်ၵႃႈၼႆႉ ယူႇၼႆႉ ၵိၼ်ၼႆႉၵွၼ်ႇ။ ၵမ်းႁဵတ်းတပႄးဢႃႈသေ ယူႇ ဝႆႉၵႃႈၼႆႉလူးၵွၼ်ႇ ဝႆႉၵႃႈၼႆႉ။ သမ်ႉၶၼ်မိူဝ်းၶိုပ်ႈၶိုၼ်းမႃး ဝိၼ်ႇဝၢႆႇၵၢႆႇၸပ်း မိူင်းၸေႈၵေႃႇၽႃႉ မိူင်းၸေႈၵေႃႇၽႃႉ ၶုၼ်ႁေႃၶမ်း ပျႃႇမႃႇတၢတ်ႈမၢင်းၵီး တင်းမႄႈၼၢင်းဢႅၵ်ႉၵမႁေႇသီႇ။ ၼၢင်းဢႅၵ်ႉၵမႁေႇသီႇၼႆႉ ၸပ်းတွင်ႉပႃးတူဝ် မီးမႃးလုၵ်ႈယိင်းၵေႃႉၼိုင်ႈ ၼေႃႈ။ မီးမႃးလုၵ်ႈယိင်းၵေႃႉၼိုင်ႈ လုၵ်ႈယိင်းၸဝ်ႈႁေႃၶမ်းပႃးၼႆႉ သမ်ႉႁၢင်ႈလီၼႃႇဝႃႈ သမ်ႉႁၢင်ႈလီၼႃႇ လႄႈ ၶဝ်ၸင်ႇဢဝ်ၶမ်းၼႆႉဢႃႈ ဢဝ်ၶမ်းၼႆႉမႃးသူၺ်ႇသႂ်ႇၼမ်ႉ ဢၢပ်ႇပၼ်ဝႆႉ ၸိုင်ႈဝၼ်းပေႉပေႉ ၸိုင်ႈဝၼ်းပေႉပေႉၼႆႉ လႆႈယူႇ 5-6 ၶူပ်ႇၵႂႃႇ 5-6-7 ၶူပ်ႇၵႂႃႇၼေႃႈ။ လႄႈ ၵမ်းၼႆႉ တွင်ႇမႃးတၢင်ႇၸိုဝ်ႈဝႃႈ ၼၢင်းသူၺ်ႇၶမ်းပေႉဝႃႈ ၸိုဝ်ႈမၼ်း ၼၢင်းသူၺ်ႇၶမ်းပေႉ ၼႆဝႃႈ။ ၵမ်းၼႆႉ ဢူႈၶဝ်ႁဵတ်းႁေႃသဝ်လဵဝ်ယဝ်ႉလႄႈ မၼ်းၼၢင်းမိူဝ်းယူႇႁေႃသဝ်လဵဝ်ၵူၺ်းမၼ်း မိူဝ်ႈဢသၢၵ်ႈၼၢင်းလႆႈ 7 ၶူပ်ႇၼၼ်ႉၼႃႇ ၼွၼ်းၵႃႈၸိုဝ်ႈပရၼ်ႇတႃႇ ၵမ်းၼႆႉ လူမ်းလူင် သမ်ႉမႃးပတ်ႉဢဝ်ၼၢင်းပိဝ်ပႅတ်ႈလႄႈ ၵမ်းၼႆႉ ဢဝ်ပိဝ်ၶိုၼ်ႈၽႃႉၶိုၼ်ႈမွၵ်ႇၵႂႃႇ ၵႂႃႇမိူဝ်းတူၵ်းဢႃႈ ၼႂ်းထိူၼ်ႇၼႂ်းၶိူဝ်း ၵႂႃႇမိူဝ်းတူၵ်းဢႃႈ ၼိူဝ်ယုမ်ႉ ၵမ်းၼႆႉ ၽိူဝ်ႇမိူဝ်းတူၵ်းဢႃႈ ၼိူဝ်ယုမ်ႉၼႆႉ ဢဝ်တၢႆပႅတ်ႈယဝ်ႉၼႃႇ။ ၽိူဝ်ႇဢဝ်တၢႆပႅတ်ႈ ၵမ်းၼႆႉ ၸေႃႇၵီႇဝိၺိၺ်ႇသႅင် ဢၼ်ဝႃႈၼႆႉ သမ်ႉမႃးႁၼ်ၼၢင်း ဢေႃႈ ၼႆႉပဵၼ်လုၵ်ႈၽႂ်လၢင်းၽႂ်ၼႆႉဢႃႈ မႃးတၢႆပၢႆႈၼိူဝ်ယုမ်ႉၵၼ်ၼႆ ၵဝ်တေမုၼ်းပဝ်ႇတူၺ်း ယုင်ၸၢင်ႈပဵၼ်တူဝ်ၶိုၼ်းမႃး ပေႃးပဵၼ်တူဝ်ၶိုၼ်းမႃးၵေႃႈ ယုင်ၸၢင်ႈၵႂႃႇၸၢင်ႈပႆ ပဵၼ်လုၵ်ႈၶုၼ်ႁေႃၶမ်း ၵေႃႉၼႆႉႁၢင်ႈလီၵျႃႉ။ ၸေႃႇၵီႇမႃးပဝ်ႇႁူဝ်ပဝ်ႇတႃပဝ်ႇၵူၼ်ႈမၼ်းၼႆႉ ၼႆဝႃႈ ပဝ်ႇၵူၼ်ႈမၼ်းပဵၼ်တူဝ် ပဝ်ႇႁူဝ်ၸမ်ၼမ်ႉၽိတ်ႉ ႁႂ်ႈၶဝ်ႈၼႂ်းမွၵ်ႇၶိတ်ႉဢွၵ်း ႁႂ်ႈၶဝ်ႈၼႂ်းႁူဝ်ၶိတ်ႉဢွၵ်း ဢေႃႈ ႁႂ်ႈမေႃလၢတ်ႈၵႂၢမ်းၵူႈၶေႃႈ ႁႂ်ႈႁူႉပေႃႈႁူႉမႄႈ မိူၼ်ၼင်ႇပၢၼ်သိုၼ်း သၢႆထိူၵ်ႈ ၼႆႉ မုၼ်းသႂ်ႇၸိူင်ႉၼႆ ပဝ်ႇသႂ်ႇ မုၼ်းသႂ်ႇႁဵတ်းၼၼ် သၢမ်ၵမ်း ၼၢင်းၵေႃႈ ၽုၼ်ႇလုၵ်ႉၼင်ႈ၊ ပေႃးၽုၼ်ႇလုၵ်ႉၼင်ႈ ၸေႃႇၵီႇၵေႃႈ ၵႂႃႇပႅတ်ႈဢႃႈ။ ပေႃးၵႂႃႇပႅတ်ႈ ၼၢင်းၼင်ႈၼိူဝ်မွၵ်ႇၵေႃႈ လႆႈဝူၼ်ႉဝႃႈ ဢေႃႈ ၵဝ်ၼႆႉ လုၵ်ႉသဵင်မိူင်းဢူႈမိူင်းမႄႈ ၵဝ်မႃးမိူင်းၸေႈၵေႃႇၽႃႉယဝ်ႉ၊ ၵဝ်တေၵႂႃႇတၢင်းၼႃႈယဝ်ႉၼႆ။ ၼၢင်းၵေႃႈ ဝႅၼ်ၵျွၵ်ႉတူၵ်းမွၵ်ႇဢႃႈ။ မွၵ်ႇမဵဝ်းၼၼ်ႉၼႆႉ တေမိူဝ်ႈဝၼ်းၼၼ်ႉမႃး တေႃႇဝၼ်းၼႆႉ ၵူၺ်းၵႃႈ မိူင်းတႆးတေ မိူင်းထႆးၼႆႉ တေမီးမိူင်းပတ်းပိုၼ်ႉဝၼ်းတၢင်ႇတီႈတႄႉ မိူင်းပုၼ်ႉၼႆႉမီး ပိူၼ်ႈဢဝ်မွၵ်ႇၼၢင်းၼင်ႈၼႆဝႃႇ။ ဢၼ်ၼၢင်းၵႂႃႇႁူႉတူဝ်လႆႈၼင်ႈ ႁႂ်ႈလႆႈၸဵၼ်းၸႃးၼႆၼၼ်ႉၼႃႇ မွၵ်ႇၼၢင်းၼင်ႈၼႆဝႃႇၼၼ်ႉ။ တီႈမၼ်းဝႃႈ မွၵ်ႇၼၢင်းၼင်ႈၼႆဝႃႇ ၼၢင်း ၵွပ်ႈပိူဝ်ႈၼၢင်းၵႂႃႇတူၵ်းသေ ယုမ်ႉမွၵ်ႇ ႁႂ်ႈလႆႈၸေႃႇၵီႇယႃႇ ၼၢင်းလုၵ်ႉၼင်ႈ ႁႂ်ႈၸဵၼ်းၸႃးတူၺ်းၼၼ်ႉလႄႈဝႃႈ မွၵ်ႇၼၢင်းၼင်ႈၼႆလႄႈ ၼၢင်းၵေႃႈ ဝႅၼ်ၵျွၵ်ႉတူၵ်းၵႆလႄႈ ၵႂႃႇၺႃးၵျွင်းယႃႇသေႇတၢင်းတူၵ်း ၼၢင်းၵေႃႈ ၵႂႃႇဝႆႈၸဝ်ႈယႃႇသေႇဢႃႈ ဢေႃႈ ၼႆဝႃႇ ဝႆႈပူႇႁဝ်းၶႃႈ။ ဢိူဝ်ႈ မႂ်းၼၢင်းလုၵ်ႉလႂ်မႃး။ ဢေႃႈ လူမ်းပဝ်ႇဢဝ်မႃးၶႃႈ။ ယူႇမိူင်းလႂ်။ ယူႇမိူင်းၸေႈၵေႃႇၽႃႉဢေႃႈ။ ဢိူဝ်ႈ တေႃႈ မႃး ၵဝ်ၵဵပ်းလဵင်ႉမႂ်းၵႂႃႇ။ ယူႇၵႃႈၼၼ်ႉ ဢသၢၵ်ႈၼၢင်း လႆႈယူႇ 14 ပီ ပေႃးဢမ်ႇၶႂ်ႈၼႆၵေႃႈ မၼ်းတေဢမ်ႇသုတ်းလႆႈဢေႃႈ။ လႆႈ 14 ပီယဝ်ႉ ၵမ်းၼႆႉ ႁၢင်ႈႁၢင်ႈလီၼႃႇ။ ယႃႇသေႇသမ်ႉဝႃႈ မႂ်းၼႆႉ ယူႇလူၺ်ႈၵဝ်ဢမ်ႇလႆႈ၊ မႂ်းၵႂႃႇယူႇထမ်ႈၵူၺ်း မႂ်းတင်းတူၵ်းလွႆၼႆႉ လႃႈဢိူဝ်ႈ ၼႆၵႂႃႇၼေႃႈ။ မၼ်းၼၢင်းၵေႃႈ ၵႂႃႇယူႇထမ်ႈ ပၼ်တူၵ်းလွႆၼၼ်ႉၼႆလႄႈ ပေႃးဢမ်ႇၸႂ်ႈလိူၼ်လပ်းလိူၼ်မူၼ်း မႂ်းယႃႇမႃးလုမ်းလႃးၵဝ်ၵႃႈၼႆႉ၊ ပေႃးလႆႈႁၼ်ၵၼ်တိၵ်းတိၵ်း မၼ်းလီဝႃႈၼႆလႄႈ မႂ်းၼႆႉၵေႃႈ ယႃႇၵွႆႈလဝ်ႈ ဢဝ်ယႃႈသႄးမဝ်းၵွႆး မၼ်းပေႃးပဵၼ်ၼၼ် မၢၵ်ႇတႃႁၼ်ၵၼ်ၵေႃႈ မၼ်းပေႃးတိၵ်းၶျႃႉ ဝႃႈၼႆလႄႈ။ မဵဝ်းႁဝ်းယႃႈသႄးတႄႉတႄႉ ပေႃးႁၼ်ၼၼ်ႉ ဝၼ်းၼၼ်ႉမၼ်းယၢပ်ႇ၊ ပေႃးဢမ်ႇႁၼ်တႄႉၵေႃႈ ဢမ်ႇယၢပ်ႇ ဝႃႈၼႆလႄႈ။ မၼ်းၼၢင်းၵေႃႈ ယူႇထမ်ႈတင်းတူၵ်း ဢသၢၵ်ႈ 15 ၼေႃႈ၊ ဢသၢၵ်ႈ 16 ဢသၢၵ်ႈ 17 ဝႆႉၼႆၵွၼ်ႇ။ ၵမ်းၼႆႉ ပဵၼ်သၢဝ်ယဝ်ႉၼႃႇ။ သမ်ႉမႃးၶိုၼ်ႈဝိၼ်ႇဝၢႆႇၵၢႆႇၸပ်းသူးပီႇလႃႇ ၵႂႃႇႁႃၶႆႈမွင်းမၼ်းၸဝ်ႈ တီႈၵျွင်းယႃႈသႄး ဢမ်ႇလႆႈ ဢမ်ႇလႆႈယဝ်ႉ။ ၵမ်းၼႆႉ ဢသၢၵ်ႈၸဝ်ႈလႆႈ 18 ၵႂႃႇပဵၼ်ဝၢဝ်ႇၵၼ်ၼႃႇ။ ၵမ်းၼႆႉ ပဵၼ်ယၢင်ႇၶႂၢင်ႉဝႃႈ ဢေႃႈ ၶႃႈယွၼ်းမိူဝ်းၶႃႈ ၶႃႈယွၼ်းမိူဝ်းၶႃႈ ယႃႇယွၼ်းမိူဝ်းဝၢၼ်ႈမိူဝ်းမိူင်းၶႃႈ။ မိူဝ်းၵေႃႈမိူဝ်းလႃႈ ဝႃႈၼႆလႄႈ ဢမ်ႇသွၼ်ပိင်ႇၺႃႇႁင် ၵႂႃႇယူႇၵႂႃႇထၢင်ႇလၢႆလၢႆ ၵႂႃႇယႂ်ႇလၢႆလၢႆၵေႃႈ မီးပိင်ႇၺႃႇဢီးတႄႉမဵဝ်း ဢမ်ႇသမ်ႉၵတ်ႉသမ်ႉၶွင်ႇႁႅင်းဢေႃႈမဵဝ်း။ ၵူႈပွၵ်ႈၵေႃႈ ၵႂႃႇႁဵတ်းတပႄးယႃႈသႄး ႁဵတ်းတပႄးလၢႆလၢႆၵေႃႈ ဢိူဝ်ႈၼေႃႈ လုၵ်ႉၵျွင်းယႃႈသႄးတၢင်းဢွၵ်ႇ ၵႂႃႇမိူဝ်းယႃႈသႄးၵျွင်းတၢင်းတူဝ်ႈၵေႃႈမႆႈ မၼ်းၵေႃႈဢမ်ႇႁူႉ မၼ်းၵေႃႈဢမ်ႇႁူႉၵေႃႈ ၽီၸုင်ၵႂႃႇၵႃႈ ၽိူဝ်ႇၵႂႃႇၽႅဝ်ယႃႈသႄးၵျွင်းတူဝ်ႈၵၢင်ဝၼ်းၵေႃႈ ၶမ်ႈမႃးမႆႈ မၼ်းဝၢတ်ႈဢဝ်ၶဝ်ႈထမ်ႈၵႂႃႇဝႆႉယႃႈသႄးဢႃႈ။ ဢေႃႈ ၵျွင်းတေႃးၸဝ်ႈၶွမ်းၸႃႉလႄႈၶႃႈၼေႃႈ။ လုၵ်ႉလႂ်မႃးလႄႈၵႂႃႇဢေႃႈ။ လုၵ်ႉတီႈၵျွင်းယႃႈသႄးၸဝ်ႈတၢင်းဢွၵ်ႇမႃးၶႃႈဢေႃႈ။ ဢူဝ်း တၢင်းဢွၵ်ႇၼႆႉ မီးယႃႈသႄးထႅင်ႈႁႃႉ။ မီးၶႃႈဢေႃႈ။ ၶၢဝ်းတၢင်းလၢႆဝၼ်းၼႆႉ မႃးၼႆႉ ၶၢဝ်းတၢင်းမီးမွၵ်ႈ 20 ဝၼ်းပၢႆယဝ်ႉၶႃႈဢေႃႈ။ လီယဝ်ႉ လီယဝ်ႉ သူတေၵႂႃႇလႂ်။ ႁဝ်းၶႃႈ ၶႃႈပႄႉၶဝ် တေမိူဝ်းတၢင်းၼွင်ႉတၢင်းလင် မိူဝ်းဝၢၼ်ႈမိူင်းႁဝ်းၶႃႈ မိူင်းသႃႇၵရႃႉၶႃႈဢေႃႈ။ မႃးႁိုဝ် တေၸႃႉမႃးၶႂ်ႈမွင်းဢႃႈ မွင်းဢမ်ႇႁၼ်ၵေႃႈ ၶႃႈမိူဝ်းၶႃႈဢႃႈ မွင်းၶႃႈႁၢႆဢေႃႈၶႃႈ ၶႃႈမိူဝ်းဢႃႈ။ မွင်းႁၢႆဢႃႈ ဢေႃႈ မွင်းလၢႆၼူမ်းၼၼ်ႉ မွင်းၼူမ်းလဵဝ်ဢေႃႈ။ ပေႃးၸၢင်ႈမွင်းသွင်ၼူမ်း ပေႃႇမႃးၼႆႉ ဢမ်ႇလီႁႃႉ။ ဢေႃႈ မွင်းသွင်ၼူမ်း ၶႃႈတၵႃႇၶဝ် ယင်းပႆႇႁၼ်ထပ်းၸပ်းႁေပွၵ်ႈၶႃႈ။ မွင်းသွင်ၼူမ်းၼႆႉ ပႆႇႁၼ်ႁေပွၵ်ႈၶႃႈ။ ဢၼ်ႁၢႆၼၼ်ႉ ၼူမ်းလဵဝ်ၵူၺ်းႁႃႉ။ ဢေႃႈ ဢၼ်ႁၢႆၼၼ်ႉ ၼူမ်းလဵဝ်ၵူၺ်းၶႃႈ။ ပေႃးမွင်းသွင်ၼူမ်း ပေႃႇမႃးၵေႃႈ လီဢဝ်ယူႇ မိူၼ်ၼူမ်းလဵဝ်ၵေႃႈ။ ဢေႃႈ ၶႃႈတၵႃႇၶဝ် ယင်းပႆႇထူပ်းၺႃး ၶႃႈတပႄးၶဝ် ယင်းပႆႇႁၼ်ၸပ်းၶႃႈ မွင်းသွင်ၼူမ်းၼႆႉ။ ၼူမ်းလဵဝ်တႄႉ ၶႃႈၶဝ်ႁႆႇတဵမ်မိူဝ်ႈလဵၵ်ႉမႃးၶႃႈဢေႃႈ။ ႁိုဝ်ၼေႃႈ တွၼ်ႈၼၼ်ႉဢေႃႈ ၼွၼ်းၼႆႉၼႃႇ မိူဝ်ႈၽုၵ်ႈယႃႇၵႂႃႇလႂ် မၼ်းပဵၼ်ဝၼ်းလိူၼ်မူၼ်း တေမႃးလူးဢီႈၼၼ်ႉ မွင်းသွင်ၼူမ်း တေမႃးလူးၼေႃႈ။ မိူဝ်ႈလႅင်းမႃး ပႂ်ႉထမ်ႈၼႃႈ ဢေႃႈ ၵဝ်ၵႂႃႇႁႃၵိၼ်မၢၵ်ႇမႆႉမၢၵ်ႇတွၵ်ႇႁေၵွၼ်ႇ။ ဢီႈသင်မႃးၵေႃႈ ယႃႇတူၵ်းၸႂ်ၼႃႈ။ ဢေႃႈ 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 ဢီႈသင်မႃးၵေႃႈ ယႃႇၵူဝ် ပႂ်ႉထမ်ႈႁႃးလီလီၼႃႈ။ ဢေႃႈ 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 မၼ်းၸဝ်ႈၵေႃႈ ၼင်ႈယူႇၼႂ်းၵုၼ်ႇဝႃႇႁိၼ် မီးႁိမ်းပၢၵ်ႇၼႃႈထမ်ႈ ၵမ်းလႅတ်ႇဢုၼ်ႇဝႆႉမႃးတႄႉဢေႃႈ။ လုၵ်ႉၵႃႈၸိုဝ်ႈထမ်ႈ မၼ်းတင်းတူၵ်းမႃးလႄႈၼေႃႈ။ ယုမ်ႉမႃး ပေႃႉသေႃႉပေႃႉသေႃႉ ၵမ်းၼႆႉ ပဵၼ်ၼႃႈႁၢင်ႈလီ ဢသၢၵ်ႈ 17 ပီ လဝ်ႈလဝ်ႈၼၢဝ်လႄႈ ပေႃးလႆႈၵႂႃႇမႃး ႁၼ်ၵၼ်ဢဝ်လူး မၢၵ်ႇတႃၼၢင်း တူၺ်းလူင်းမႃးၸွမ်းတၢင်း မႃးတိူဝ်ႉၸပ်းဢလွင်း မၢၵ်ႇတႃဢလွင်း ၶျွင်းလွမ်လူင်းၵႂႃႇၸွမ်းတၢင်း ၵႂႃႇႁႃၼၢင်း မၢၵ်ႇတႃၶႃၼႆႉတႄႉ ၶႃၵေႃႈတေၸႃႉႁၼ်ၵၼ် ၼၢင်းၵေႃႈပႆႇႁတ်းမႃးၵမ်းလဵဝ် ၸုၵ်းႁေလႄႈတူၺ်းလူင်းမႃး ၸဝ်ႈသုပိလႃႇၵေႃႈ ဢမ်ႇႁတ်းၵၢင်လႂ် ၼင်ႈၼိူဝ်မႃးႁေလႄႈ တိုတ်ႉဢိင်ႇတရေႇလႄႈတူၺ်းလူင်းၵႂႃႇ ပေႃးၼၢင်းတူၺ်းမႃးၼႆ ပႃႇၶႃးသႂ်ႇဢၼ်ဝႃႈ ၵူမ်ႈလႄႈ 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 ဝႄႈပၼ်မၢၵ်ႇတႃၸွႆးၼၢင်းပွမ်လႄႈ ဝႄႈပၼ်မၢၵ်ႇတႃၸွႆးၼၢင်းပွမ်လႄႈ ၼႆဝႃႈ ၶႃးသႂ်ႇဝႃႈ ၵူမ်ႈလႄႈ ၵူမ်ႈလႄႈ ၵူမ်ႈၵဵတ်ႇ ၵူမ်ႈၵဵတ်ႇ ၵႄႈႁူၵႄႈတႃပိူၼ်ႈ ၵူမ်ႈလႄႈ ၵူမ်ႈလႄႈ ၼႆဝႃႈလႆႈ ၶႃးသႂ်ႇၵူမ်ႈပေႃးတႅတ်ႈ လူင်းၵႂႃႇမွတ်ႇဝႃႈ ၵူမ်ႈၵဵတ်ႇတႃၼႃႇ ၵူမ်ႈတိူဝ်ႉပၢႆၶၢင်ႈ ပေႃးလူင်းမၢၵ်ႇတႃ ပေႃးလူင်းမၢၵ်ႇတႃ ၸွၼ်ႈၼုင်ႈၵႂႃႇၼႆၵေႃႈ ယႃႇၶတ်းမွၼ်းၼႃႇဝႃႈ ၶုပ်ႉလႄႈ ၶုပ်ႉလႄႈ မႃးဝႃႈ ယႃႇပေယိုတ်ႈတူဝ်သုင် ယႃႇပေယုင်ႈ ယႃႇပေယုင်ႈတူဝ်ယႂ်ႇ ၶုပ်ႉတႅတ်ႈတႅတ်ႈလႄႈ ၶုပ်ႉတႅတ်ႈတႅတ်ႈလႄႈ ၶုပ်ႉပႅတ်ႈႁိုဝ် သၢႆတႃပိူၼ်ႈ ပေႃးၵႂႃႇၼိူဝ်ႁဝ်းလႄႈ ၶုၼ်ၵေႃႈလဝ်ႈ ၼၢင်းၵေႃႈႁၢင်ႈလီ ၶုပ်ႉလႄႈၼႆ ယႃႇၶတ်းမွၼ်း ပေႃးဢမ်ႇသုင်လႄႈ ဝႃႈၼႆ ႁဵတ်းလႆႈဝႃႈလႆႈ ယႃႇၶတ်းမွၼ်း ပေႃးဢမ်ႇသုင်လႄႈၼႆ ၶဝ်ၶုပ်ႉဝႃႈလႆႈ တူၺ်းၵႂႃႇတူၺ်းမႃး ဢေႃႈ ၼၢင်းၵေႃႈႁၼ်ဝႃႈ ၵူၼ်း ပဵၼ်ၵူၼ်းတႄႉဢႃႈ ပဵၼ်ၵူၼ်းၸႅတ်ႈဢႃႈ ဢမ်ႇၵူဝ်။ ဢလွင်းၵေႃႈဝႃႈ ၼၢင်းမႃးၵၼ်ၼၼ်ႉ မၼ်းပဵၼ် ၼၼ်ႉၸႂ်ႈၼၵ်ႉၵႃႈၼၵ်ႉၵီႈ ပဵၼ်ၵူၼ်းဢႃႈ ဢမ်ႇၵူဝ် တေဝႆႉၸႂ်ၸိူင်ႉၼၼ်။ ၼၢင်းၵေႃႈ မႃး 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 ဢမ်ႇႁတ်းလၢတ်ႈတေႃႇၵၼ် ႁၼ်တႄႉႁၼ်ၼႃႇ ၼၢင်းပူၼ်ႉၶဝ်ႈထမ်ႈၵႂႃႇ ပႃႇလုမ်းလႃး တီႈၼွၼ်းၸဝ်ႈယႃႈသဵင်ႈ ပတ်ႉပတ်ႉၽဵဝ်ႈၽဵဝ်ႈ ဢေႃႈ မၼ်းပဵၼ်ၽီထမ်ႈႁိုဝ် ၽီႁူၺ်ႈၽီလွႆႁိုဝ် မႃးလုမ်းလႃးပၼ်ၸဝ်ႈယႃႈသဵင်ႈလူးၼႃႇ ဢမ်ႇႁတ်းလၢတ်ႈတေႃႇ လုမ်းလႃးၸဝ်ႈယႃႈသဵင်ႈ ၸေႇၸုင်ႇၼႆႉၵေႃႈ ၼၢင်းၵေႃႈ မိူဝ်းမိူဝ်းဝၢႆႇဝၢႆႇ မိူဝ်းမိူဝ်းဝၢႆႇဝၢႆႇ မိူဝ်းမိူဝ်းဝၢႆႇဝၢႆႇဢႃႈ။ မိူဝ်ႈၽႅဝ်ၼႂ်းထမ်ႈမၼႃးၵေႃႈ ၶိုၼ်းလႆႈၼွၼ်းတိုၼ်းလပ်းဢႃႈ။ ၸႂ်ၸပ်းၵႂႃႇၼင်ႈၼိူဝ်မၢၵ်ႇႁိၼ်ၼူႇ ၵိၼ်ႁူဝ်ၵေႃႈတိုၼ်းလူင်းၶေႃး မီးယူႇၵေႃႉလဵဝ်ၵူၺ်းဝႃႈ ဢူဝ်ႈၼေႃႈ ဢူဝ်ႈၼေႃႈ ဝူၼ်ႉၼႂ်းၸႂ် လဵၵ်ႉမီးတၼ်းယႂ်းၵဝ် ၵဝ်ၼႆႉတေပဵၼ်သၢဝ်သုတ်းပၢတ်ႈယဝ်ႉ ပဵၼ်သၢဝ်သုတ်းပၢတ်ႈ တေသဝ်းၸဵဝ်းယဝ်ႉ ၸၢတ်ႈမၼ်းလၢႆလၢႆဢႃႈ။ မႃးပဵၼ်ၵူၼ်းၵေႃႈ လူမ်းပတ်ႉဢဝ်ပဝ်ႇပၢင်ႇၵၢင်ႁၢဝ် မႃးတူၵ်းႁႂ်ႈၼိူဝ်မွၵ်ႇငႃႇၼၢင်းၼင်ႈႁေ ၸင်ႇမႃးပဵၼ်ၵူၼ်းၼႆႉ မႃးယူႇၼႂ်းထမ်ႈ တီႈပေႃႈယႃႉသီး မၢၵ်ႇတႃတေႁၼ်ၸွတ်ႇႁၼ်ၸီး တေႁိုဝ်ၼေႃႈ မၢၵ်ႇတႃပီးဢိူဝ်ႈ တီႈၼွၼ်းၼၢင်းယွမ်ၼေႃႈ ဝႃႈလႃႈၵေႃႈ ပၼ်မႂ်း မၢၵ်ႇတႃလွမ်ၵေႃႈႁိုဝ်ၼေႃႈ မိူဝ်ႈဝၼ်းၼႆႉ ၽူႈသိုဝ်ႇဝၼ်းလိူၼ်မူၼ်း မၼ်းမိူဝ်းၵေႃႈလႆႈၶိုၼ်းၵႂႃႇထႅင်ႈ ပေႃးပဵၼ်ၽီတႅင်ႈ တေႁၢႆလၢႆဢေႃႈ။ ဢူႈႁဝ်းတႄႉ လၢတ်ႈဝႃႈ လိူၼ်လပ်းလိူၼ်မူၼ်းၵူၺ်း။ ႁႂ်ႈမိူဝ်ႈၽုၵ်ႈၼႆႉ လိူၼ်မူၼ်းလိူၼ်လပ်းၵေႃႈ ၵဝ်မိူဝ်း ဢူႈႁဝ်းထႃႈၵဝ်ၵႄႇယဝ်ႉ။ ဢူႈယႃႈသီးၶဝ်ၼၼ်ႉၼႃႇ ဢူႈၵဵပ်းၶဝ်ၼၼ်ႉၵႂႃႇ ဢူႈႁဝ်းထႃႈၵဝ်ၵႄႇယဝ်ႉ။ ယႃႈသီးမႃးဢေႃႈ ၵမ်းၼႆႉ ႁိူဝ်ႉ ၵိၼ်ယဝ်ႉႁႃႉ မၢၵ်ႇမႆႉမၢၵ်ႇတေႃႇဢေႈ။ ဢေႃႈ ၶႃႈပီႈႁဝ်းၶဝ်ၵိၼ်ယဝ်ႉႁႃႉ။ တႃႇၶျႃႉတႃႇၼႃႇႁႃႉ ဢမ်ႇပေႃးပဵၼ်ႁိုဝ် မိူဝ်ႈၼႆႉဢေႈ။ ႁႃႉ ဢေႃႈ ၽီၵေႃႈလႆႈႁၢင်ႈလီၵျႃႉၶႃႈပေႃႈ။ ၽီ ဢေႃႈ ၽီယၢင်ႇဢေႈ။ ၽီၵေႃႈဢမ်ႇႁူႉၶႃႈ ၼႃႈၵေႃႈၸိုၼ်ႈ တႃၵေႃႈသႂ် လုၵ်ႉတၢင်းပုၼ်ႉမႃးၶႃႈၼူၺ်ႇ။ လုၵ်ႉတၢင်းတူၵ်းမႃး ဢၢပ်ႇယူႇတၢင်းတူၵ်း ဢသၢၵ်ႈၼႆႉ မွၵ်ႈ 16 ပၢႆပီ ႁင်းလီဝႃႈလီဢႃႈ။ မႃးလႄႈ မႃးမႄးတီႈၼွၼ်း ပေႃႈယႃႈသေႁဝ်း လဝ်ႈၵေႃႈလဝ်ႈ ၶဝ်ႈၶဝ်ႈဢွၵ်ႇဢွၵ်ႇ ၶႃႈၵေႃႈဢမ်ႇႁတ်းတၵ်ႉသဵင် မၼ်းၵေႃႈၶိုၼ်းဢဝ်ၵႂႃႇတၢင်းတူၵ်းႁေလႄႈ ၶႃႈၵေႃႈဢမ်ႇၸၢမ်းတူၺ်းႁႃလၢႆတႃႁဝ်း။ ဢေႃႈ ၼၼ်ႉႁႃႉ ၽီမႃးလုမ်းလႃးမိူဝ်ႈၼႆႉၼေႃႈ။ ဢေႃႈ ၽီမႃးလုမ်းလႃးၶႃႈဢေႃႈ။ ဝႃႈႁိုဝ်ၵၼ်ႁႃႉ။ ဝႃႈႁိုဝ်ၶႃႈ ၶႃႈၵေႃႈၽိတ်းဝုၼ်ၸုၼ်ငဝ်း ဢမ်ႇၼၼ်ၵေႃႈ ၵူဝ်ပဵၼ်လုၵ်ႈပေႃႈယႃႈသေႁဝ်း ဢမ်ႇၼၼ်ၵေႃႈ ၵူဝ်ပဵၼ်မဵဝ်းၼႆႉမဵဝ်းၼၼ်ႉ ၶႃႈၵေႃႈဢမ်ႇႁတ်းတၵ်ႉသဵင် မၼ်းၼၢင်းၵေႃႈမႃးႁႂ်ႈမိူဝ်းလႄႈၶႃႈဢေႃႈ။ ဢိူဝ်ႈ ၸၢင်ႈဝႃႈႁိုဝ်ၼေႃႈ။ ၺႃးယူႇလႄႈ ဢမ်ႇလၢတ်ႈတေႃႇၼႆၵေႃႈ မီးတီႈၸႂ်ဝႆႉ ၸႂ်ႁိုဝ်ႁေႉ။ ယႃႈသေၵေႃႈ ၼွႆႉၶိုၼ်းၼႃႇ ၵူႈမိူဝ်ႈလႅင်းမႃး ၼၢင်းမႃးထႅင်ႈတႄႉ ပႅတ်ႈ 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 ဢဝ်မႃးဝႃႈ။ ပႃႈမုၼ်ၶဝ် ထမ်ႇမယႃႈသေ ဝႃႈမၼ်းၼႃႇ ႁိူဝ်ႉ ပိူၼ်ႈဝႃႈ လိူၼ်လပ်းလိူၼ်မူၼ်း ႁႃမႃး လိူၼ်လပ်းလိူၼ်မူၼ်း ၸင်ႇၵွႆႈမႃး ဝႃႈၼႆ။ လိူၼ်မူၼ်းမိူဝ်ႈဝႃးၵွႆး မိူဝ်ႈပေႃးမႃးမိူဝ်ႈၼႆႉ ႁဵတ်းသင် တႃႇပႆႇလိူၼ်ၼၼ်ႉ ပႆႇလပ်း မိူဝ်ႈပေႃးမႃးလႃႇဢီႈ။ ဢေႃႈ လိူၼ်တႄႉမူၼ်းမိူဝ်ႈဝႃးၶႃႈဢေႃႈ။ မိူဝ်ႈဝႃးၵေႃႈ ၶႃႈမႃး ပေႃႈဢိူၺ်း မႃးလုမ်းလႃးဢေႃႈ။ မႃးလုမ်းလႃး မိူဝ်ႈလိူၼ်မူၼ်းမိူဝ်ႈဝႃးတႄႉၸႂ်ႈ လိူၼ်ပႆႇလပ်းမိူဝ်ႈမႃးလႃႇ။ လိူၼ်တႄႉဢမ်ႇလပ်း ၶႃႈလပ်းႁေလႄႈ ၶႃႈတိုၼ်ႇႁေၶႃႈမႃးဢေႃႈ။ ဢဝ်လႃႈ ဢဝ်မႃးလပ်းဝႃႈၵွႆးႁႃႉ။ ၸႂ်ႈဢေႃႈ ဢဝ်ၶႃႈလပ်းဝႃႈၵွႆးဢေႃႈ။ ၵေႃႈဝႃႈမႃး လိူၼ်လပ်းမႂ်းလပ်းႁေမႃးၵွႆး။ တၢင်းၸဵၼ်းၸႃး မီးၸိူင်ႉႁိုဝ်လႃႇၼႆႉ။ ဢေႃႈ တၢင်းၸဵၼ်းၸႃးတႄႉ မီးၸိူင်ႉႁိုဝ်ၶႃႈ။ မီးၸိူင်ႉႁိုဝ် ၵဝ်ႁူႉၺၢၼ်ႇသူ။ ဢၼ်မႂ်းတူၺ်းမိူဝ်ႈဝႃး ဢမ်ႇဢိမ်ႇၵႃႈမႂ်းၵေႃႈ ၼႆႉမီးၼိူဝ်မၢၵ်ႇႁိၼ်ၼွၵ်ႈဢိူဝ်ႈ။ ၵႂႃႇလၢတ်ႈတေႃႇၵၼ်တူၺ်းလႄႈ ယူႇလႂ်ၵေႃႈ။ ပဵၼ်ၵူၼ်းယူႇတႄႉတႄႉၶႃႈပေႃႈ။ ပဵၼ်ၵူၼ်းတႄႉတႄႉယူႇ။ ၵဝ်လွမ်တူၺ်းႁင်း ဝႃႈႁင်းယိူင်း ပဵၼ်ၵူၼ်းယူႇယိူင်း။ ၼၢင်းၵေႃႈၵႂႃႇတႄႉမႃး။ ပီႈဢဝ်ၶဝ် လုၵ်ႉတၢင်းပႃႇလႂ်မႃးၼေႃႈ မၢင်းသႃႇထုင်ႉမိူင်းၵႆတဝ်ႈၵွင် ဝႃႈလႃႈ ပီႈဢဝ်ၶဝ်ပဵၼ်မၢင်း ၶဝ်ပဵၼ်ယႃႇၸႃႉယႃႇၸိင်ႇ တီႈၸဝ်ႈၸမ်ၸွင်ႁေႃသွင် ၽႅဝ်ဝတ်ႉၼႂ်းဝၢင်းလူင်တေႃႇဢိူဝ်ႈၼေႃႈ။ ဢမ်ႇၼၼ်ၼေႃႈ ၶဝ်ပဵၼ်ယၵ်ႉၵႃႉယၵ်ႉၶီ ၸေႃႇၵေႇၵႃႇရပႃႇပႃႇလႄႈ ၽိူဝ်ႇပဵၼ်ၸုင်ႇယူႇသင်ႇ ငႃႈၵုင်းတွင်ႇသၼ်လွႆႁႃႉ။ ဢမ်ႇၼၼ်ၵေႃႈ ပီႈဢဝ်ပဵၼ်သေၸိၵ်း ငႃးၵျႃးသဝ်ၽႅင် ၼၼ်ႉၼႃႇ သႅင်ႁေႃလူင် မိူင်းဢလႃး သိၵျႃးၽႃၼူၼ်း မႃးသဝ်းမိူင်းၵူၼ်းၵႅၼ်ႇသုတ်းၵေႃႈလႆႈ မႃးသူႇမႃးတေႃႇ မႃးၶဝ်ႈမႃးႁွတ်ႈၵၼ်ၼႆၼေႃႈ။ ပီႈဢဝ်ပဵၼ်ၶႃႈ မဵဝ်းလင်ၶႃႈ မဵဝ်းလင်ၶႃႈ ပဵၼ်ၽီၶႃႈ ပဵၼ်ၵူၼ်းၶႃႈ။ ဢေႃႈ ၼၢင်းၵုမ်ႇႁၢင်ႈလီလဝ်ႈ ၼၢင်းလုၵ်ႈယႃႇသေႁဝ်း ႁဝ်းၼႆႉပဵၼ်ၵူၼ်းတုၵ်ႉၶ ၵေႃႈဢမ်ႇၸႂ်ႈ၊ ၵူၼ်းမီးၵေႃႈဢမ်ႇၸႂ်ႈ၊ ပဵၼ်ၵူၼ်း မႄႈတႄႉမႄႈၵျႃႉ ဢူႈတႄႉဢူႈသုၶၼ်ႇထႃႉ မႄႈတႄႉမႄႈသုမိတ်ႉတႃႇ၊ ႁိူၼ်းႁဝ်းသၢမ်လင် ႁူမ်ႈပိုၼ်ႉယူႇမိူင်းသႃႇၵလႃႉ။ ႁဝ်းၼႆႉၵႃႉၵိၼ်မၢၵ်ႇပၵ်းမၢၵ်ႇၼွႆး ထူၼဝ်ႈၶဝ်ႈၵၢပ်ႇ ယၢပ်ႇလူၺ်ႈႁဵတ်းႁႆႈႁဵတ်းၼႃး ၵွပ်ႈပိူဝ်ႈဝႃႈ မွင်းပီႈႁၢႆၵႂႃႇလႄႈ မႃးသွၵ်ႈတီႈမိူဝ်ႈဢသၢၵ်ႈလႆႈ 7 ၶူပ်ႇပၢႆပၢႆၼၼ်ႉ ၸင်ႇလႆႈမႃးယူႇတီႈပေႃႈယႃႈသေ ၵျွင်းတၢင်းဢွၵ်ႇ။ မိူဝ်ႈလဵဝ်ၼႆႉ ဢွၵ်ႇၸႂ်ဢွၵ်ႇၶေႃး သမ်ႉၶႂ်ႈၶိုၼ်းမိူဝ်း မႃးတႄႇမိူဝ်ႈသုၼ်းၼႆႉလႄႈ မိူဝ်ႈဝႃး ႁမ်ႉႁၼ်ၼၢင်းၶဝ် မႃးတဝ်ႇမႃးမီးယူႇတီႈၵျွင်းယႃႈသေ ၸမ်တေမိူဝ်းတႄႇမိူဝ်ႈဝႃး ၽိူဝ်ႇႁၼ်ၼၢင်းမႃး ႁဵတ်းၼႆ ဝႃႈၼႆလႄႈ ပေႃးဝႃႈမၼ်းထုၵ်ႇလႆႈႁၼ်ၵၼ်ၼႆၵေႃႈ တေႁၼ်ၵၼ်ၶိုၼ်းမႃး ဝၼ်းၸဝ်ႉၸဝ်ႉၼႆလႄႈ မိူဝ်ႈၸွင်ႇဝႃႈ ပီႈပႆႇမိူဝ်းလႄႈ ပႂ်ႉ ၼၢင်းလူး ပဵၼ်လုၵ်ႈၽႂ် လၢတ်ႈလူး ဝႃႈလႃႈၵေႃႈ တိုၼ်းၵိူတ်ႇၼႂ်းထိူၼ်ႇၼႂ်းၶိူဝ်းၼႆႉႁႃႉ။ ဢေႃႈ ၶႃႈၼၢင်းၵေႃႈ ပဵၼ်လုၵ်ႈၸဝ်ႈႁေႃၶမ်းမိူင်းၸေႈၵေႃႇ။ ဢေႃႈ ႁိုဝ် ယူႇပဵၼ်လုၵ်ႈၶုၼ်ႁေႃၶမ်းမိူင်းၸေႈၵေႃႇ ယူႇပျေႃႇၵိၼ်သႃႇ ၸဝ်ႈယႃႇၸႃႇပေႃႈသူ ႁေႃႈပႅတ်ႈပေႃႈသူ လိုပ်ႈပႅတ်ႈမႄႈသူ လိုပ်ႈပႅတ်ႈႁႃႉ။ ၼၢင်းၼႆႉ ၵႆႉၵူတ်ႉၸဝ်ႈဢဝ်ၽူဝ်ပိူၼ်ႈလႄႈ မၼ်းသုၵ်ႉသၵ်ႉ ၵူၼ်းႁၵ်ႉၼမ်ၼႃႇလႄႈ ၵူဝ်မိူင်းသုၵ်ႉလႄႈ လိုပ်ႈပႅတ်ႈႁႃႉ။ ဢေႃႈ ၸဝ်ႈၶႃႈ ဢၼ်ၼႆႉ မီးတီႈဝိပႃႇၵ ဢၵုသလၵၢမ်ႇ ထုၵ်ႇလႆႈၶၢမ်ႇဝူတ်ႈ ဝၢပ်ႇတၢပ်ႇဝူတ်ႈ ထုၵ်ႇလႆႈၶၢမ်ႇတၢပ်ႇဝူတ်ႈ ဝိပႃႇၵလႄႈ ၵွပ်ႈပိူဝ်ႈလူမ်းပတ်ႉဢွၵ်ႇမႃး ၶႃႈၼၢင်းၶဝ် တႄႇမိူဝ်ႈဢသၢၵ်ႈ 7 ၶူပ်ႇၵူၺ်းၶႃႈဢေႃႈ။ မႃးတူၵ်းယူႇမွၵ်ႇလႄႈ ၶိုၼ်းမီးၸႂ်မႃးလႄႈ မႃးပိုင်ႈပေႃႈယႃႈသေၵၼ်ၼႆၶႃႈဢေႃႈ။ ပေႃႈၶႃႈပဵၼ်ႁေႃၶမ်း မႄႈပဵၼ်ႁေႃၶမ်းဢေႃႈ။ ဢလူဝ်း ပေႃးပဵၼ်ၼၼ်တႄႉ ၸႂ်ႈႁိုဝ်ၼေႃႈ၊ လႆႈဝႃႈ မုၼ်ၸုင်ၸူး ၵူင်းမူးၸုင်ၶွပ်ႈ လႆႈဝႃႈၼႆယဝ်ႉ။ ၼၢင်းဢိူၺ်း ႁဝ်းပီႈၵေႃႈ ယၢၵ်ႇမႆႉႁႃပီႈတီႈဝၢင်း ၼၢင်းၶဝ်ၵေႃႈ ပႆတၢင်းႁႃတီႈလိုဝ်ႈ ၵွပ်ႈပိူဝ်ႈၼႆလႄႈ ၵႂၢမ်းတူင်ႇပိူၼ်ႈဝႃႈ သွင်ႁႃႈႁႂ်ႈပဵၼ် 10 ဢၼ်ဝႃႈၼၼ်ႉ ၶႅၼ်းတေႃႈၼၢင်းၶဝ် ဝႆႉၸႂ်ၸေႇတၼႃႇသတ်ႉထႃႇတႄႉ မိူဝ်းၸွမ်းပီႈမိူင်းသႃႇၵလႃႉ မိူဝ်းၶိုၼ်ႈပႂ်ႉလုၵ်ႈမေး မိူဝ်းၶိုၼ်ႈပႂ်ႉ မႄႈႁဝ်းႁေႁိုဝ်။ ဢေႃႈ ၸၢင်ႈပဵၼ်ၼင်ႇၶႃႈ ပေႃးဝႃႈၶႃႈႁဝ်းၶႃႈၼၢင်း တဵမ်ဝၢင်းပိုၼ်ႉပွႆႇပႅတ်ႈၵၼ်တႄႉ ၸူမ်းၶႃႈဢေႃႈ။ ႁဝ်းၶႃႈၵေႃႈ လုၵ်ႈပေႃႈဢမ်ႇလႆႈဝႃႈ လုၵ်ႈမေးဢမ်ႇလႆႈဝႃႈ လုၵ်ႈဢွၵ်ႇၽႃႈဢွၵ်ႇမွၵ်ႇမႃး ဢဝ်ၶႃႈလူင် လူမ်းပတ်ႉဢဝ်မႃးၶႃႈလူး ၵႂႃႇယူႇမိူင်းလႂ်ၵေႃႈ ပေႃႈဢမ်ႇႁူႉၵဝ်ၶႃႈ ဢမ်ႇပဵၼ်ပီႈဢိူၺ်း ၸူမ်းဢေႃႈ။ ပေႃးၶႂ်ႈဝႃႈၼၼ်ၼႆၵေႃႈ မႃးလႄႈ ၶဝ်သွင်မင်ႇၵလႃႇဢေႈ။ မဵဝ်းၼၼ်ႉ မႃးၵႂႃႇႁေႃးမင်ႇၵလႃႇပၼ်ၶိူဝ်း။ ဢေႃႈ မႃးလႄႈၼႃႈ ႁဝ်းၶဝ်ႈမိူဝ်းၽိတ်ႉသိၵ်ႈမင်ႇၵလႃႇႁေ ဝႃႈလႄႈ ၶဝ်ႈမႃးတႄႉၵေႃႈ မႃးႁႄႉ။ မႃး ဢဝ်ႁေႃးပၼ်ၶိူဝ်း။ ဢွင်ႇၸေႇယတု ဢွင်ႇၸေႇယတု ဢွင်ႇသုသပ်ႉပမင်ႇၵလႃႇ ဢွင်ႇၵႃႇၼႃႇဝၼ်းလိုၼ်း ဢွင်ႇတိုၼ်းၵွႆမၢၼ် ဢွင်ႇဝၼ်းပၢၼ်ထုၵ်ႇလႆႈ ဢၼ်ၼႆႉတႄႉ ၵဝ်တေမင်ႇၵလႃႇပၼ်ၶိူဝ် ဢၼ်လီလိူဝ်သေၼႆႉ မဝ်ႇမီးသင်ထႅင်ႈ ဢွမ်ႇဢမ်ႇႁႅင်ႈ ဢွင်ႇဢမ်ႇယွမ်း ဢွင်ႇၸွမ်းၵႂၢမ်းၵဝ်ၸဝ်ႈယႃႇၶျေး ဢွင်ႇဢၢႆႈၵေႃႈထုၵ်ႇလႆႈမေး ဢွင်ႇဢေးၵေႃႈထုၵ်ႇလႆႈၽူဝ် ၼမ်ႉၵိုင်ႇတူဝ် တူဝ်ၵိုင်ႇၼမ်ႉ ပေႃးၵဝ်သမ်ႉဢမ်ႇပၼ်ၶိူဝ် ပေႃးၼႆၸိုင် ၵဝ်တေလႆႈဝူတ်ႈလႆႈတၢမ်ႇၶိူဝ် ပေႃးၵဝ်ပၼ်ၶိူဝ်လႆႈၵၼ် ဢၵျူဝ်းတေပၼ်ၵဝ်ၵႂႃႇဝၼ်းတႃႇမိူဝ်းၼႃႈ ပေႃးၵႆႉၵႃႈ ပေႃးၶိူဝ်ဢဝ်ၵၼ် ႁႂ်ႈႁၵ်ႉၵၼ် ႁႂ်ႈလီၵၼ် သေဢွၼ်ႁႂ်ႈတွၼ်းသေၵဝ်ႇ ဢဝ်ၵၼ်ယူႇလူၺ်ႈၵၼ် ဢႃႇယုႁႂ်ႈယၢဝ်းယိုၼ်း ႁႃငိုၼ်းမၢၼ်ႁႃၵၢၼ်လႆႈ ၼင်ႇတႃႇၶႂ်ႈႁဵတ်းၶႂ်ႈပဵၼ်ၼၼ်ႉ သူဢဝ်ယွၼ်းဢဝ် မိူဝ်ႈၼႆႉၵဝ်ၵေႃႈမီးလုၵ်ႈၶူၺ်ယဝ်ႉ လုၵ်ႈယိင်းၵဝ်ၵေႃႈၸၢင်ႈလႆႈၸဝ်ႈလႆႈၽူဝ် ဢမ်ႇလႆႈၵူဝ်ၼူၵ်ႉ ဢမ်ႇလႆႈၵူဝ်ၼူ ဢမ်ႇလႆႈၵူဝ်မူ ဢမ်ႇလူဝ်ႇၵူဝ်ၵႆႇ ဢမ်ႇလူဝ်ႇၵူဝ်ၽၢၼ်း မႂ်းၼွၼ်းၸၢၼ်း ဢၢႆႈၼွၼ်းႁွင်ႇ သိုဝ်ႉၶွင်ၶိူဝ်းသွင်ၵေႃႉ ပွင်ၵၼ် ႁႂ်ႈပဵၼ်ၽူဝ်ပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေးၵေႃႈ ယႃႇသေႁေႃးပၼ် ႁႂ်ႈယူႇလူၺ်ႈဢႃႇယု ဢသၢၵ်ႈၵႃႇဝၼ်းတႃႇပၢႆးလိုၼ်းလႃႈ ဢႃႇယုဝၼ်းၼိုင်ႈ လုၵ်ႈယိင်းဢိူၺ်း ဝႃႈၼႆလႄႈ လႆႈဢႃႈ ၵမ်းၼႆႉ ၶႃႈႁၼ်ၵၼ်မိူဝ်း မိူဝ်းယူႇထမ်ႈတၢင်းတူၵ်း ၵမ်းၼႆႉ ၵူၼ်းယိင်းၵေႃႈ ၵၢမ်ႇၸၼ်ၵူၼ်းၸၢႆး ၵူၼ်းၸၢႆးၵေႃႈ ၵၢမ်ႇၸၼ်မႄႈယိင်း ၵမ်းၼႆႉၼေႃႈ။ မႄႈယိင်းမႃး ပီႈဢိူၺ်း မိူဝ်းမိူင်းႁဝ်း လႆႈပဵၼ်ၸဝ်ႈႁေႃၶမ်းယႃႇၸႃႇ။ ၵူၼ်းၸၢႆးသမ်ႉဝႃႈ မိူဝ်းမိူင်းႁဝ်း မိူဝ်းယူႇသၵ်ႉၵႃႇရ ပိုၼ်ႉၸေႈၵၢင်ႇၼႆႉ တၢင်းပိုၼ်ႉမိူင်းႁဝ်း မိူဝ်းႁဵတ်းႁဵတ်းၵၢၼ် ပီႈၼၢင်းသမ်ႉ ပေႃးမေႃသွမ်ႈၼႃးလူးၼေႃႈ။ မေႃသွမ်ႈၼႃး ၸဵၼ်းၸၢႆးယၢပ်ႇ ၸူးဢဝ်ဢၢႆႈမိူဝ်းယူႇလူၺ်ႈၶဝ် တင်းဢၢႆႈၵေႃႈ ၸူးဢဝ်ၼၢင်းမိူဝ်း ၵေႃႈမႆႈၶႃႈၵေႃႈဝႃႈ တွင်းသူ မႄႈယိင်းၵေႃႈ တွင်းပီႈၶဝ် တွင်းတၢင်းမိူဝ်း ဢၢႆႈၵေႃႈဝႃႈ ဢမ်ႇတွင်းဝႃႈ ဢၢႆႈၵေႃႈ ၼၢင်းတွင်း တွင်းတၢင်းမိူဝ်း ဢမ်ႇတွင်း ႁႃၵူၼ်းဢမ်ႇတွင်းႁေၵေႃႈ ႁဝ်းမိူဝ်းၸွမ်းၵၼ်တႃႉ ပွင်ႇမိူင်းၽႂ်ယူႇမိူင်းၼၼ်ႉ သမ်ႉဝႃႈၼႆၵေႃႈမႆႈ ဢဝ်ဝႃႈဢဝ်လႃႈ ဝႃႈၼႆလႄႈ ဢေႃႈ မိူဝ်းၶႃႈလႄႈ မိူဝ်းၶႃႈလႄႈၼႆ ၼေႃႈ။ ဝႃႈတၢင်းၶုၼ်တၢင်းၼၢင်း ဝၢင်းတိၼ်ၸွမ်းၵွင်း ဢလွင်းလႄႈ တၢင်းၼၢင်းႁွမ်ၽေႃႇ မႃးပုၵ်ႈၸေႃႇၵၼ် တေႃးယႃႇသေႇယႃႇ ဝိၼ်ဝၢႆႇၵႆ ဝိၼ်ဝၢႆႇၵႆပွၵ်ႈ တေႃးဝႃႈၼႃႈသၢဝ်ႁူၺ်ႈလူင်ၼေႃႈ ပႆၽႆးၸၢမ်းတၢင်းဝႆႉ ဢၢင်ႈတိၼ်တမ်း ပႆၽႆးၼႂ်းႁူၺ်ႈၵုင်ႇလုၵ်ႈလွႆၶမ်း ၼႆႉၵဵဝ်ႇဝႆႉၵေႃႈ ၶႅမ်ႉလႅၼ်ႈၼၼ်ႉၼၼ်ႉ ၶႅမ်ႉလႅၼ်ႈၼၼ်ႉၼၼ်ႉ ၵႃႈ မၢင်တီႈၵေႃႈ ၼၢင်းယင်းဢလွႆႉလူင်လူင်လၢင်လၢင် တၢၼ်ႇၵႃႇလႆႈ ႁဵတ်းၼင်ႇၸၢင်ႈၵႃႇလႆႈဝႃႈ တၢၼ်ႇၸၢင်ႈယၢင်ႈ ဢမ်ႇၸၢင်ႈယၢင်ႈ မၢင်တီႈတၢၼ်ႇၸၢင်ႈလူင်း ႁဵတ်းဝႃႈဢမ်ႇၸၢင်ႈလူင်း ၸၼ်ၵေႃႈ ၶီႈတဵမ်ပေႃးၸၼ် တင်းၸၼ်မွၵ်ႇမီးဝၢင်းဝႃး ပၢႆၵွႆးၵွႆး ပဵၼ်ပႃႇၶႃးမိုၼ်ႇ ပေႃးၶိုၼ်ႈတႄႉ ယႃႇပေႃးလူင်းတႄႉ ငၢႆႈလူး ပလၢတ်ႈပိတ်ႉလူင်း ၵမ်းၵွႆးၼေႃႈၼေႃႈ ၼၢင်းတႄႉ ဢမ်ႇၸၢင်ႈလူင်းဝႃႈ ဢေႈ ပၼ်ႇတႄႇ ပၼ်ႇတႄႇၼိူဝ်ႁူဝ် ၼိူဝ်ႁူဝ် ဝႃႈၵူႈလွႆဝႃႈၼၼ်ႉၼႃႇၼေႃႈ။ ဢလွင်းၵႂႃႇပိုတ်ႇတိၼ်ၵွင်းတိၼ်လွႆၼႆႉ မႃးလႄႈပီႈ မႃးလႄႈပီႈ တီႈၼႆႈမၼ်းပဵင်းယဝ်ႉ တီႈၼႆႈၵေႃႈမၼ်းပဵင်းယဝ်ႉ ပၼ်ႇတေႃႇၵႂၢမ်းယွတ်ႈတႅင်ႇယၢင်းမႃးၼႆႉၵေႃႈ မၼ်းႁွတ်ႈတၢင်းလီယဝ်ႉ မႃးလႄႈ သုတ်းသတ်းပလၢတ်ႈလူင်းမႃးလႄႈ ၼၢင်းဢိူၺ်းပီႈ ဢမ်ႇၸၢင်ႈလူင်းၵႂႃႇၶႃႈ ဢမ်ႇၸၢင်ႈလူင်းၵႂႃႇၶႃႈ ပႃႇယိူဝ်ႈပႃႇယႃႈၼၢင်းမေႃပႆ ၵွပ်ႈပိူဝ်ႈမွၼ်းၼၢင်းသၢႆတၢင်းၵႂႃႇၶၢဝ်းၵႆ ဢမ်ႇပေႃးမေႃယၢင်ႈ ဢမ်ႇၸၢင်ႈၵႂႃႇပီႈဢိူၺ်း ဢမ်ႇၸၢင်ႈၵႂႃႇပီႈဢိူၺ်း ႁၢင်ႈလွၼ်ႉပႄႉတူၼ်ႈၶႆႈ ႁၢင်ႈပေႃးမိူဝ်ႈၵႂႃႇသဵင်ႈၵႃႈၼွင်ႉ ၵူဝ်ၵိင်ႇတူႉႁူၺ်ႈတူႉလွႆဢေႃႈ ၵူဝ်လေႃႉလုၵ်ႈ ၵူဝ်လေႃႉလဝ်ႈ ၵေႃႈၸႃႉၵၼ်ၵူၺ်း ၵူဝ်ယင်းမိူဝ်ႈၵဵဝ်ႇဢူၼ်ႈ ဢမ်ႇၸၢင်ႈလူင်း ဢမ်ႇၸၢင်ႈလူင်း ဢလွင်းၶိုၼ်ႈ လဵတ်းလွတ်ႈၶိုၼ်ႈလွႆၵႂႃႇ မႃးလႄႈ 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 ပေႃးၵႃႈၼႆႉ ၵွႆးပီႈႁွပ်ႇလူင်း ၵေႃႈလႆႈၵႂႃႇၼႃႈ တွင်ႈၼၵ်း ၵေႃႈၸႂ်ႈၼႆ ပေႃးႁွပ်ႇတင်းႁွပ်ႇတင်း ၸုပ်ႇတင်းလူင်း ႁဵတ်းလႄႈလူင်းၵႂႃႇယဝ်ႉ ထၢမ်ဝႃႈၼႆ မၼ်းလႅတ်ႇတၢင်းႁၵ်ႉၼႆဢေႃႈ။ တင်းႁွပ်ႇတင်းၸုပ်ႇတင်းၼုမ်ႇလူင်းၵႂႃႇယဝ်ႉ။ ဢဝ်ၵႂႃႇတၢင်းၼႆႉၵႂႃႇ ၵႂႃႇၼေႃႈ။ ၵႂႃႇၵေႃႈ မႃးၶိုၼ်ႈၵုင်း ၶိုၼ်ႈၵွင်း ၶိုၼ်ႈၵွင်း ၶိုၼ်ႈၵုင်း ၶမ်ႈလႂ်ၼွၼ်းၼၼ်ႉ ၶမ်ႈလႂ်ၼွၼ်းၼၼ်ႉ။ ဢူဝ်း ၽိူဝ်ႇမၼ်းႁိုဝ်မႃးလႆႈ တီႈလိၼ်လႆႈပွင်ႇဢႃႈ။ ၶိုၼ်ႈၵွင်းၼႆႉ မၼ်းၶႂ်ႈၸၢင်ႈယၢင်ႈ ၶႂ်ႈလႆႈတႄႉ ၵမ်းၼႆႉ ၸႂ်လႄႈၶႃႈ ၵႂႃႇၼွၼ်း ၼူႇတႃႇမႆႉပဝ်ႇတူၼ်ႈ မႂ်းၼေႃႈ။ ၽိူဝ်ႇၼွၼ်း တႃႇမႆႉပဝ်ႇတူၼ်ႈ ၶိုၼ်းၼႆႉ လပ်းၵေႃႈလပ်းလီၼႃႇ။ ၽိူဝ်ႇလပ်းလီၼႃႇ ၵမ်းၼႆႉ ၸွၵ်ႇၵီႇတူၼ်ႈမႃးယႃၼၼ်ႉ သမ်ႉႁၼ်ၶိုၼ်းၼေႃႈ ၵမ်းၼႆႉ ဢေႃႈ လုၵ်ႈၵၼ်ၵဝ်ၵဵပ်းလႆႈယႃၶိုၼ်းၼႆႉ ပေႃးမီးၽူဝ်လူးၼႆႉ။ ဢေႃႈ ဢီႈဢိူၺ်း ပေႃးမႃးၵႂႃႇတိၵ်းတိၵ်းၼႆႉ ယၢပ်ႇၸႂ်ၽူဝ်မႂ်းလႄႈ ၸေးၵႂႃႇၼႆႉ။ မၼ်းပဵၼ် ပေႃးၵႃႈၼႆႉၼႆႉ မၼ်းပဵၼ်မႃး ပေႃးၵဝ်မႃး မိူဝ်းသူင်ႇဢေႃႈၼႆႉ မၼ်းၸေႃႇၵီႇလူင် ႁေႃႇၽႅဝ်ဢဝ်ဢီႈ သွင်ႇသွႆပႆယဝ်ႉ။ ဢဝ်သွင်ႇပႆယဝ်ႉ ဢဝ်ၶိုၼ်းမိူဝ်းၼွၼ်းၼႂ်းႁေႃသဝ်လဵဝ်ယဝ်ႉဢႃႈ။ ဢဝ်ၼွၼ်းၼႂ်းႁေႃသဝ်လဵဝ်ပႆယဝ်ႉ။ ၽိူဝ်ႇမိူဝ်ႈလဵဝ်မႃး ၼၢင်းတိုၼ်ႇၼေႃႈလႄႈ သုတ်းမႃးၼႆႉ ပီႈဢိူၺ်း ပေႃးၵတ်းၼႆႉ ပတ်းဢဝ်ယိူဝ်ႈယႃႈၵေႃႈယဝ်ႉ ဢေႃႈ ပတ်းဢဝ်ၽႃႈႁူမ်ႇၵေႃႈယဝ်ႉ ပတ်းယိူဝ်ႈယႃႈလူး။ မိူဝ်ႈၵူႈဝၼ်းၼႆႉ ပတ်းဢဝ်ၸဝ်ႈလွင်းၼေႃႈ ၵမ်းၼႆႉ ပတ်းဢဝ်ၽႃႈႁူမ်ႇမႃးၵေႃႈယဝ်ႉ ၽူႈလုၵ်ႉမႃး ဢူဝ်ႈ ဢီႈသင်ဢဝ်ၵဝ်မႃးပႅတ်ႈၼႂ်းႁေႃၵဝ်ၶိုၼ်းၼႆႉ ဢီႈသင်ၼႆၵေႃႈဝႃႈ ဢီႈသင်ၼႆၵေႃႈဝႃႈ ဢလူဝ်း ပီႈသူႇပီႈလၢၼ်ၼႆႉ ႁႃးလႆႈၽၢတ်ႇၵၼ်တေႃႇတွင်ႇ ႁိမ်မူၼ်ႉတႃႇတေႃႇတၢင်း ၵႃႈသီႇတႃႇမႆႉပဝ်ႇလူင်ယဝ်ႉၼေႃႈၼႆႉ ႁိုဝ်ၼေႃႈ ႁိုဝ်ၼေႃႈ တႃႇမႆႉတူၼ်ၼၼ်ႉယဝ်ႉၼေႃႈ တႃႇမႆႉတူၼ်မၼ်းၼၼ်ႉယဝ်ႉၼေႃႈ ႁႃးလႆႈ ယၢၼ်ၵၼ်ၽၢတ်ႇၵၼ်ယဝ်ႉၼေႃႈ။ မၼ်းပဵၼ်မႆႉယၢင်ႇၼေႃႈ ဢၼ်ႁႃးလႆႈၺႃးၵၼ် ၺႃးပဵၼ်မႆႉပဝ်ႇယဝ်ႉ ဢေႈ ဝႃႈၼႆ ဝူၼ်ႉၼႃႇ ၸင်ႇပေႃးပဵၼ်မႆႉပဝ်ႇ ႁႃးလႆႈၶိုၼ်းၺႃးၵၼ်ၼေႃႈ ဢေႈ ဝႃႈၼႆလႄႈ ၼၢင်းၵေႃႈ ၸႂ်လမ် ၵမ်ဢဝ်ၵွၵ်း ဢဝ်သင် ၵမ်ဢဝ်ၵွၵ်း ဢဝ်ၸွၵ်ႇ ႁႂ်ႈၽၢတ်ႇၵႂၢတ်ႇၼႂ်းႁူဝ် ၵၢင်ႈၵၢင်ႈၵိင်ႈၵိင်ႈ ၵမ်းၼႆႉၼေႃႈ။ ပဵၼ်ၽီဢႃႈ ပဵၼ်ၽီဢႃႈ မႃးမေႃႁေႃသဝ်လဵဝ်တီႈၼၢင်းဢိူၺ်း။ ၵမ်းမိူဝ်ႈတူၺ်း ဢမၢတ်ႈၽွင်းမိူင်းၶဝ် ဢမၢတ်ႈၽွင်းမိူင်းၶဝ် ၽုၺ်ႇၽၵ်းတူသွင်ႇၶဝ် မိူဝ်းတူၺ်းပဵၼ်ၼၢင်း ဢဝ်လူး လုၵ်ႈယိင်းၸဝ်ႈၶိုၼ်းမႃး ၶႂ်ႈဢဝ်လုၵ်ႈယိင်းၸဝ်ႈၶိုၼ်းမႃး ၶႂ်ႈဢဝ်ၼႆမႆႈ ပိူၼ်ႈႁွင်ႉဢဝ်မိူဝ်းတီႈႁေႃ လုၵ်ႈယိင်းဢိူၺ်း မႃးလုၵ်ႉမိူင်းလႂ်မႃး မႃးပိဝ်ၶိုၼ်းမိူင်းသိၵျႃးပုၼ်ႉႁႃႉလုၵ်ႈ ၼႆဝႃႈ။ ပေႃႈၶႃႈမိူဝ်းမိူင်းသိၵျႃးၶႃႈ ၶႃႈလုၵ်ႉၵႂႃႇတူၺ်းၼိူဝ်မွၵ်ႇႁေလႄႈ ၶႃႈၶိုၼ်းမီးတူဝ်မီးၸႂ် မိူဝ်းယူႇတူၺ်းသေ ၶႃႈလုၵ်ႈယိင်းမႃးၼႆႉ ၶႃႈလုၵ်ႈယိင်းၼႆႉ ပဵၼ်မႄႈႁိူၼ်းၵေႃႈၸႂ်ႈ သၢဝ်ၵေႃႈပဵၼ် မႄႈႁၢင်ႉၵေႃႈၸႂ်ႈ မႄႈမၢႆႈၵေႃႈၸႂ်ႈ ၸွင်ႇဝႃႈ ၽူဝ်ၶႃႈလႆႈၵႂႃႇလႄႈ ၵေႃႈဢမ်ႇႁူႉ ၽူဝ်ၶႃႈလႆႈယူႇမိူင်းသႃႇၵလႃႉၶႃႈ ပေႃႈဢိူၺ်း ၸိုဝ်ႈမၼ်းသူႇပီႇလႃႇၶႃႈဝႃႈ မၼ်းၵူၼ်းၶႂ်ႈမွင်းႁၢႆၶႃႈဝႃႈ ပေႃႈဢိူၺ်း ပေႃႈ မႂ်းယႂ်ႇမေႃႈ လုၵ်ႈယိင်း မႂ်းယႂ်ႇမေႃႈ ၵဝ်တေပၼ်ၶၢဝ်ႇငၢဝ်းသတၢင်းၵမ်းၼႆႉ ဢၼ်ဢၢႆႈၼၼ်ႉတႄႉ ၶႂ်ႈမႃး မႃးဢမ်ႇလူဝ်ႇလႃႈ ၸဝ်ႈတေၸႂ်ႉပၢၵ်ႇၸဝ်ႈၸွင်ႇၶဝ်မႃးထၢမ်မႂ်း ၶိုဝ်းၶဝ်မႃးထၢမ်မႃးမူႇ လူဝ်ႇၶႂ်ႈႁၢင်ႈၶိူဝ်းၵူၼ်းႁဵတ်းႁႆႈႁဵတ်းၵၢၼ် ႁၢင်ႈၶိူဝ်းၵူၼ်းၽၢၼ်ၵူၼ်းၵွတ်ႇ လူဝ်ႇလၢတ်ႈၶိူဝ်းဝႆႉပွတ်းပွတ်းၼၼ်ႉလႃႈ။ မၼ်းထိုင်လႆႈၵၼ် ယင်းၽၢတ်ႇၵၼ် မၼ်းယႂ်ႇမေႃးလႃႈၼၼ်ႉၼႃႇ။ ဢူႈၶဝ်တႅမ်ႈလိၵ်ႈသၢင်ႈဢဝ်ၵႂၢမ်းဝႆႉ လုၵ်ႈယိင်းၵဝ် ႁၢႆၵႂႃႇမိူဝ်ႈ 7 ၶူပ်ႇ လူမ်းဢဝ်ၵႂႃႇ ၵႂႃႇပဵၼ်သၢဝ် မိူင်းၵႃႇႁၢဝ်လူင်းမႃးယဝ်ႉ။ ၽႂ်လႂ်ၶႂ်ႈလႆႈၵေႃႈမႃးလႃႈ မႃးထၢမ်လႃႈ မႃးႁႂ်ႈၼၢင်းလိူၵ်ႈၶဝ်ၵွႆးလႃႈ။ လူး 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 ပေႃးၼႆၵေႃႈ ပၢၵ်ႇၸဝ်ႈၸွင်ႇၶဝ်ယိၼ်းၼွင်ႉ လုၵ်ႈယိင်းၸဝ်ႈၶုၼ်ႁေႃၶမ်း မိူင်းၸေႈၵေႃႇ ပူဝ်ႇလူင်းမႃးဝႃႈ ၵႂႃႇႁဵတ်းလုၵ်ႈၸဝ်ႈသိၵျႃးလႆႈ လူင်းမႃးၶိုၼ်းယဝ်ႉ ၵႂႃႇဢဝ်မိူဝ်းထၢမ် ၵမ်းၼႆႉၵေႃႈ လႆႈၵေႃႈ ၼၢင်းသိၵျႃးလႆႈ ၵမ်းၼႆႉ လႆႈၵမ်းလႂ် သမ်ႉဝႃႈၵေႃႈ မၼ်းၵူၼ်းလႆမႃး လႆမႃး မႃးထၢမ် မႃးထၢမ် ၼၢင်းၼႆႉၵေႃႈ ဢမ်ႇၸိူၵ်ႈၽႂ် ႁိုဝ်ၵေႃႈ ၼၢင်းဢမ်ႇၸိူၵ်ႈၽႂ် ပေႃးဢမ်ႇဢဝ်ယဝ်ႉ ပေႃးဢမ်ႇဢဝ်ယဝ်ႉ ၸႂ်ႉဢဝ်လႆႈတီႈၵမ်းၼႆႉၼေႃႈ။ လႄႈ ဢမ်ႇၸၢင်ႈၸိူင်ႉၸႃႉၸိူင်ႉႁိုဝ် ၵမ်းၼႆႉ ၸွင်ႇမႃးၸီႉသႂ်ႇ ၶုၼ်ႁေႃၶမ်းမိူင်း ပိၼ်ႇၸဝတီႇ ၵမ်းၼႆႉ မၢင်းသႃးပႃးၼၼ်ႉ ဢဝ်ဢမ်ႇလႆႈဢႃႈလူး။ တေလႆႈဢဝ်လုၵ်ႈယိင်း ပေႃးဢမ်ႇဢဝ်ဢမ်ႇလႆႈၼႆ မႃးၸီႉသႂ်ႇ ဢဝ်ၵေႃႈဢဝ်ပႃးၼႆၶႃႈလႄႈ ပေႃႈဢိူၺ်း ဝႃႈၼႆ။ ၵူၺ်းၵႃႈ တႃႇတေသွင်ႇမင်ႇၵလႃႇၼႆတႄႉ လွႆးလွႆးၵေႃႈ သွင်ႇမင်ႇၵလႃႇ ပေႃးဢမ်ႇလႆႈ 21 ဝၼ်းၼႆ ဢမ်ႇသွင်ႇမင်ႇၵလႃႇ သမ်ႉပႃးႁိုဝ်။ မင်ႇၵလႃႇ မိူဝ်ႈလဵဝ်ၵေႃႈ ဢမ်ႇပဵၼ်ဢဝ် မိူဝ်ႈလႂ်ၵေႃႈ ဢမ်ႇပဵၼ်ဢဝ် ၼၼ်ႉတႄႉလီဢႃႈ။ 21 ဝၼ်းၵေႃႈ ၸူမ်းဢဝ်ၼႆလႄႈ ၸိူဝ်းလႂ်ၼႆၵေႃႈ ပွၵ်ႈဝၢႆႇသၢႆၶိုၼ်းမိူဝ်း ၸိူဝ်းလႂ်ၼႆၵေႃႈ ၶုၼ်ႁေႃၶမ်း မၢင်းသႃး ပိၼ်ႇၸဝ်ႈတီႈတႄႉ ဢွၼ်ၵၼ်ပတ်ႉၵွင်ပတ်ႉမွင်း ထွင်းမၢင် ၵွင်ၼင်တုမ်တုမ် ၸုမ်းၽႂ်ၸိူဝ်းမၼ်း ဝၼ်းၶိုၼ်း ပီဝၼ်းၼႃးၶိုၼ်း ႁိုဝ်ယၢၼ် ၵူၼ်းၼႃးႁၼ် ၵူၼ်းႁတ်းၵွႆးၵွႆး ထၢၼ်ႈပဵၼ်ပွႆးမၢင်ႇ ပၢင်ႇပဵၼ်ပွႆးၵျေႃႇၶွင် ၽႂ်ဝႃႈၵေႃႈ ပႂ်ႉထႃႈ 21 ဝၼ်းတႄႉ ၼင်ႇလၢတ်ႈပူၼ်ႉၸွင်ႇ ၸွင်ႇပဵၼ်ၵွင်ပဵၼ်မွင်း ပႂ်ႉမွင်းထိုင် 21 ဝၼ်းၼၼ်ႉၼေႃႈ။ ၵမ်းၼႆႉ ဝၼ်းလမ်ႇမႃးလႄႈၵေႃႈ ၼၢင်းၶႂ်ႈလူင်းလဵၼ်ႈသူၼ်မွၵ်ႇ ဝၼ်းလႂ်ၼၼ်ႉ ၼၢင်းဢဝ်ယႃႈၼႃႈၶႂၢင်ႉယူႇ လူင်းလဵၼ်ႈသူၼ်မွၵ်ႇ ၵူႈဝၼ်းၵူႈဝၼ်း ပေႃးၵႂႃႇၼႂ်းသူၼ်မွၵ်ႇၼႆ သမ်ႉႁွင်ႉႁႂ်ႈၼႆၼႃႇ ၵမ်းၼႆႉ ႁွင်ႉႁႃၽူဝ်ၵဝ်ႇမၼ်းၼၼ်ႉၼေႃႈ။ မႃး မႃး ပေႃးမႃးၵေႃႈ ၸဵဝ်းမႃးတႃႉ ဝႃႈတီႈပဵင်းပႃးတင်းသွင်ဢိူဝ်ႈ။ ၶၢဝ်းဢၼ်လိုၵ်ႉမွင်ယၢၼ်ၵႂၢင်ႈ ၶႃႈၼၢင်းပဵင်းသူႇ ဢီးလူၸွမ်းၸႂ် ၼွၼ်းႁိုဝ်သႂ်ၸွမ်းၵၼ် မိူၼ်တင်းၼွၼ်းၽၼ်ဝၼ်းလႅင်း တၢင်းပဵင်းလိူဝ်ပိူင် မိူဝ်ႈလဵဝ်ၼႆႉ ယၵ်ႉတူၺ်းမိူင်းလိူင် ပဵၼ်ၵမ်း ပဵၼ်ၵမ်း သွင်တႃၸဵမ်းယၢမ်း ယွႆႈၸွမ်းၵႅမ်ႈၼွၼ်းၶၢဝ် ၶႃႈၼၢင်းၸပ်းၼၢဝ်ၸႂ် ဢမ်ႇၵေႃႈ ၸႂ်ၵေႃႈ ဢမ်ႇပျေႃႇ ဢမ်ႇပျေႃႇ။ တူၺ်းမိူင်းလိၵ်ႈ မီးၵႃႈယႂ်ႇမွၼ်ႇၼေႃႈ၊ တူၺ်းမိူင်းလိၵ်ႈ မီးၵႃႈယႂ်ႇမွၼ်ႇ ၸႂ်ၼၢင်းပေႃးၶႂ်ႈၵႃႈ ထွၼ်မွင်ဝႆႉသေႃး။ တဝ်ႈလႄႈတဝ်ႈတႃႉ ၸဝ်ႈပီႈသူပီႈလႃႇၼေႃႈ၊ သဵတ်ႈၸႃႇၶႃႈၼၢင်းတဝ်ႈၶႃႈတႃႉ သႃႇၵရပီႇၸိုင်ႈဢိူဝ်ႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၼမ်ႉၼႃႈတႃယိုင် ပႂ်ႉၸွမ်းၸဝ်ႈၶုၼ်ၺၢတ်ႈ မဝ်ႇၵၢတ်ႇ ၵွပ်ႈပိူဝ်ႈႁဝ်းၶႃႈႁွမ်ၽေႃႇ သီႇယဝ်ႉဢွၼ်တၢင်း ႁဝ်းၶႃႈၼၢင်းဢဝ်ပၢင်ပီႈၶုၼ်မႃး ၵျႃႉႁွတ်ႈၽႅဝ်မဵဝ်းၽႅဝ်ဝဵင်း ႁဵင်းသၢင်ႈၵိၼ်သဝ်း ဢၼ်တီႈမိူင်းႁဝ်း မႃးလႃႈ ပီႈဢိူၺ်း မႃးၶႃႈလႃႈ။ ပေႃးပူၼ်ႉ 21 ဝၼ်းၼႃႇ ပိူၼ်ႈတေဢဝ်လုၵ်ႈမေးသူၸဝ်ႈ ၵႂႃႇၶိုၼ်ႈပႂ်ႉမိူင်းပိၼ်ႇသဝတ်ႉတီႇၶႃႈယဝ်ႉ။ မိူဝ်ႈလဵဝ်ၼႆႉ ဢဝ်ၶႃႈၵေႃႈ ပႂ်ႉထႃႈပီႈဢဝ်ၶဝ်မႃးၶႃႈလႃႈ ပီႈဢိူၺ်းၼႆ ႁႆႈယူႇၵူႈဝၼ်းၵူႈဝၼ်းၵေႃႈမႆႈ။ ယဝ်ႉ သမ်ႉၶိုၼ်းမႃးၵပ်းဢလွင်းၼေႃႈ။ ၽိူဝ်ႇတိုၼ်ႇမႃးဝႃႈ ႁူဝ်း ဢၼ်ၼႆႉဝႃႈ မႄႈမႂ်း မႄႈယိင်းဢဝ်လိင်းႁွႆႈတူဝ် မီးၽူဝ်လၵ်ႉပၢႆႈ မဵဝ်းၼႆႉသေ ၵႂႃႇလူးၼႆႉ ၵႂႃႇလူးၼႆႉ ၶိုၵ်ႉတႄႉ ပိူၼ်ႈပဵၼ်ၼၢင်းႁေႃၶမ်း ၶႂ်ႈၵႂႃႇၵေႃႈပိူၼ်ႈၵႂႃႇငၢႆႈ ၶႂ်ႈဝိၼ်ၵေႃႈပိူၼ်ႈဝိၼ်ငၢႆႈ ပၢႆႈၶႂ်ႈပၢႆႈၵေႃႈပိူၼ်ႈပၢႆႈငၢႆႈ။ တိူဝ်းမႄႈမႃးလႄႈ ပဵၼ်မႄႈႁၢင်ႉၵေႃႈ ၽႂ်ဢမ်ႇၸွမ်းႁၼ်၊ ပဵၼ်ပေႃႈႁၢင်ႉၵေႃႈ ၽႂ်ဢမ်ႇၸွမ်းႁူႉ။ ပေႃးမၼ်းတၢႆ ပေႃးမၼ်းလူႉၵေႃႈ ပဵၼ်ပေႃႈမၢႆႈ၊ ပေႃးမၼ်းပၢႆႈၵေႃႈ ပဵၼ်ပေႃႈႁၢင်ႉ။ ဢဝ်ဝႃႈဢဝ်မႃး ဢိူဝ်ႈ ၵႃႈ ၸၢႆးဢိူၺ်း ပိူၼ်ႈပၢႆႈပႅတ်ႈႁဝ်းၼႆႉၵေႃႈ တင်းလဝ်းမၼ်းၵႂႃႇၵေႃႈ သႅဝ်ၼၢမ်ႇသၢမ် ဢဝ်ၵႂႃႇသဵင်ႈ ၼူၵ်ႉၵႃႈၶႅၼ်ဢၢႆႁႃႉၼႆႉ ပေႃးၸႂ်တိတ်းမႃးၵေႃႈ ၼူမ်ၵၼ်ၼႆယဝ်ႉ။ တႃႇၶႅၼ်ၽၢႆႇၼႆႉတႄႉ တိုၼ်းဢၢပ်ႇၼမ်ႉဢႆႈပွၵ်ႈဢႃႈ။ ၵႃႈ ပေႃးၸႂ်တိတ်းမႃးၵေႃႈ ၼူမ်ႁဵတ်းၼႆ၊ ပေႃးၸႂ်တိတ်းမႃးၵေႃႈ ၼူမ်ႁဵတ်းၼႆ၊ ပၼ်ဢၢပ်ႇၼမ်ႉဢႆႈပွၵ်ႈ ၶႅၼ်ၶွၼ်ႇၼၼ်ႉလႄႈ။ သႅဝ်ၼၢင်းၼၼ်ႉၼေႃႈ ၵႂႃႇ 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 ဢမ်ႇပေႃးႁိုင်ယဝ်ႉ ၵူႈသူသူၼ်းၵေႃႈ ၵႃႈၼေႃႈ ၽႅဝ်မိူင်းၸေႈၵေႃႇၵေႃႈမႆႈ ပိူၼ်ႈၽႅဝ်မိူင်းၸေႈၵေႃႇ ပိူၼ်ႈသွင်ႇမင်ႇၵလႃႇလႄႈ သႅင်သၢမ် သွင် 2 ဝၼ်း 3 ဝၼ်းမီး လႆႈ 19 ဝၼ်းဢေႃႈလူး။ ၵမ်းၼႆႉ ပိူၼ်ႈတိုၵ်ႉမိူဝ်းတူၵ်းၶဝ်ႈသၢၼ် လႆမႃး လႆမႃး ၵမ်းၼႆႉ မၼ်းဢဝ်ဢၺႃးပိူၼ်ႈၵၢင်တၢင်း။ ဢေႃႈ သူၸဝ်ႈတၢင်ႇႁၢင်ႈမႃးႁႃႉ။ ဢေႃႈ တၢင်ႇၶဝ်ႈသၢၼ်ႁႃႉ။ တၢင်ႇမိူင်းလႂ်မႃးႁႃႉ။ တၢင်ႇၵႃႈလႂ်မႃးႁႃႉ။ ၵႂႃႇၶၢႆႁႃႉ။ ဢမ်ႇၸႂ်ႈၶႃႈ ၵႂႃႇႁဵတ်းပွႆးႁႃႉ။ ပွႆးၵႃႈလႂ်ၶႃႈ။ ပွႆးၵိၼ်ၶႅၵ်ႇၶႃႈ။ ၵိၼ်ၶႅၵ်ႇၵႃႈလႂ်ၶႃႈ။ ၵိၼ်ၶႅၵ်ႇမိူင်းၸေႈၵေႃႇၽႃႉၶႃႈ။ သူၸဝ်ႈယူႇမိူင်းလႂ်ၶႃႈ။ ယူႇမိူင်းပိၼ်ႇၸဝတ်ႉတီႇၶႃႈ။ မိူင်းၸေႈၵေႃႇၽႃႉၼႆႉ လုၵ်ႈယိင်းၶုၼ်ႁေႃၶမ်း မီးလၢႆၵေႃႉၶႃႈ။ ဢေႃႈ မီးၵေႃႉလဵဝ်ၵူၺ်းၶႃႈ။ ၵေႃႉလဵဝ်ၵူၺ်းၼၼ်ႉ လုၵ်ႉၵႃႈလႂ်မႃး ပဵၼ်ႁိုဝ်ၶႃႈ။ လုၵ်ႉမိူင်းသိၵျႃးမႃးၶႃႈ။ လူမ်းပဝ်ႉ လူမ်းပတ်ႉ ပဝ်ႇပတ်ႉၶိုင်ႈၵၢင်ႁၢဝ်ၵႂႃႇလႄႈ လုၵ်ႉမိူင်းသိၵျႃးလူင်းမႃးၶႃႈ။ ဢေႃႈ ပေႃးၵႃႈၼႆႉ မႄႈယိင်းၼႆႉတႄႉ မၼ်းတေမႃးမွၵ်ႇဢူႈမႄႈၶဝ်ဝႃႈ ၵဝ်လုၵ်ႉမိူင်းသိၵျႃးမႃး ဝႃႈၼႆ ဢိူဝ်ႈၼႆ ဝႃႈၼႆ မၼ်းမႃးၼႆၼႆႉ ဢူၺ်းၵႃႈ မၼ်းၼၢင်း တေဢဝ်ၽူဝ်ၶႃႈၼေႃႈ။ ဢိူဝ်ႈ ပေႃးမိူဝ်ႈႁိုဝ်းၼႆႉ သွင်ႇမင်ႇၵလႃႇယဝ်ႉ 21 ဝၼ်းၼႆႉ ဝႆႉမိူဝ်ႈႁိုဝ်းဝႆႉၼႃႇ 19 မိူဝ်ႈၼႆႉယဝ်ႉလူး ႁဝ်းတၢင်ႇၶဝ်ႈသၢၼ်မႃးၼႆႉ။ ဢေႃႈ တၢင်းၵႂႃႇတၢင်းပႆ မၼ်းၼၢင်းၼႆႉ မီးလႂ်ၵွႆးၵွႆးၶႃႈ။ မၼ်းၼၢင်း ပေႃးၵႂႃႇၵႃႈလႂ် ၵၢင်ၼႂ်မႃးၼႆႉၵေႃႈ ၼင်ႈၵိၼ်ၼွၼ်းယူႇ ပေႃးဝႃႈ ၸႂ်လီၸႂ်ဝၢၼ်မႃးၵေႃႈ မၼ်းၼၢင်းၵေႃႈ လဵၼ်ႈသုၼ်မွၵ်ႇၵွႆးၵေႃႈယဝ်ႉ။ ဢေႃႈ ၸူမ်းၶႃႈ ၸူမ်းၶႃႈ ဝႃႈၼႆလႄႈ မၼ်းၸဝ်ႈၵေႃႈ ပတ်ႉလူင်းၵႂႃႇပႂ်ႉၼႂ်းသုၼ်မွၵ်ႇတႄႉ ၵမ်းၼႆႉ ၶႃႈမႃး ပႂ်ႉၼႂ်းသုၼ်မွၵ်ႇယဝ်ႉ။ မိူဝ်ႈလႅင်းမႃး ၼၢင်းၶိုၼ်းလူင်းသုၼ်မွၵ်ႇထႅင်ႈ ထႅင်ႈဝၼ်းၼၼ်ႉၵေႃႈ ပဵၼ် 20 ဝၼ်းယဝ်ႉလူးၼေႃႈ။ မိူဝ်ႈၽုၵ်ႈၼႆႉ ပိူၼ်ႈသွင်ႇမင်ႇၵလႃႇမႃးလႄႈဝႃႈ တႄႉ ၼၢင်းၵေႃႈ ႁဵတ်းၵႂၢမ်းၶဝ်ႈၵႂႃႇ မႃးဝႆးဝႆးတႃႉ ပေႃးၶႂ်ႈၸုပ်ႇၵႅမ်ႈၼွမ် ၶႂ်ႈၼၢင်းသပဵၼ်သႂ် ပီႈႁဝ်းလႆႈမီးလႂ် ၶႅၼ်းဢိူဝ်ႈမႃးဝႆး ႁဵတ်းၼင်ႇယိူင်းၼူၽႆး ပေႃးလႅၼ်ႈၸူႇလူဝ်ႇ ၶႃႈၼၢင်းမႃးမီးၽူဝ်မွင်း ပီႈၵုၼ်ႇမႃး မိူဝ်ႈၽုၵ်ႈၼႆႉ လွႆးလူတ်ႉလႃးလႃး ၸိုင်ပိူၼ်ႈလႆႈၶၢင်ႈသွင် ၵူၼ်းၽူႈၵဝ်ႇၸဝ်ႈပႃး မွင်ၼႂ်ၶမ်ႈဝၼ်းလႅင်းမႃးလႃႈ ပေႃးႁၵ်ႉပေႃးပႅင်းၵၼ်ၵေႃႈ ပီႈဢိူၺ်း ပီႈ မိူဝ်ႈၽုၵ်ႈၵွႆး ပိူၼ်ႈလႆႈဢဝ်ဢႃႈ ႁႂ်ႈၶဝ်သူၼ်ၵႂႃႇ။ ဢေႃႈ မႃးႁႃတႄႉ ပေႃးလႆႈၵေႃႈ ဢလွင်းဢွၵ်ႇမႃးမၼ်းမႄႈ။ ဢလူဝ်း သႃႇထုၶႃႈ သႃႇထုၶႃႈ။ ပီႈမႃးၵေႃႈ ၸူမ်းၶႃႈယဝ်ႉ၊ ပီႈမႃးၵေႃႈ ၸူမ်းၶႃႈယဝ်ႉ။ ဢလူဝ်း ၸူမ်းမိူဝ်ႈၼၢင်း ႁဝ်းၺႃးသူ ႁဝ်းၶႅၼ်းၸူမ်းမိူဝ်ႈ ႁေး ၼၢင်းပႆၸွမ်းလူမ်းမိူဝ်ႈ ၶျွင်ႉယၢၼ်ပီႈႁဝ်း မိူဝ်ႈလိုၵ်ႉယဵၼ်ၼႃႇၼေႃႈ။ ဢမ်ႇၸႂ်ႈဝႃႈ ၶႃႈၸၢင်ႈၸႂ်မႃး ဢမ်ႇႁူႉတူဝ် ဢမ်ႇႁူႉတူဝ်ပီႈဢိူၺ်း။ ၼၢင်းဢမ်ႇႁူႉတူဝ်ဢိူဝ်ႈ မႃးလႃႈ လူမ်းပတ်ႉဢဝ်မႃးၶႃႈဢေႃႈ။ မိူဝ်ႈၵႂႃႇၵေႃႈပဵၼ်လူမ်း မိူဝ်ႈမႃးၵေႃႈပဵၼ်လူမ်း။ မိူဝ်ႈလဵဝ်ၼႆႉ ပီႈမႃးၶႃႈၼၢင်း ၶႃႈၼၢင်းၼွင်ႉယဵၼ် ၸူမ်းမႃးၸူမ်းၶႃႈဢေႃႈ။ ၵွႆးၵႃႈ ၸႂ်ဢိူၺ်း ၸူမ်းမႃးၸူမ်းပႃးၶီၶႃႈပီႈဢိူၺ်း။ ၶီလႃႈၼွင်ႉဢိူၺ်း ၶီလႃႈပီႈ။ ဢေႃႈ မိူဝ်ႈၽုၵ်ႈၼႆႉ ပိူၼ်ႈလႆႈသွင်ႇမင်ႇၵလႃႇ ၵိုၵ်းမၢင်ႇသႃႇလူင်မိူင်း ပိၼ်ႇၸဝတ်ႉတီႇ ဢၼ်ဝႃႈၼၼ်ႉၶႃႈဢေႃႈ။ ၵႂႃႇပီႈႁဝ်းၶဝ်ၵေႃႈ ၵႂႃႇယူႇလူၺ်ႈယႃႈသေ ပီႈပွင်းပေႃးႁိုင်ယဝ်ႉ။ ၼွင်ႉၵေႃႈ ယူႇလူၺ်ႈယႃႈသေ ပီႈပွင်းပေႃးႁိုင်ယဝ်ႉ။ သူၵေႃႈ ပဵၼ်ဝၢဝ်ႇယွၼ်ႉပေႃႈယႃႈသေ ႁဝ်းၵေႃႈ ပဵၼ်သၢဝ်ယွၼ်ႉပေႃႈယႃႈသေ ပိၺ်ႇၺႃႇပီႈမီးယၢင်ႇၶႃႈလႃႇ။ ၼွင်ႉလူး ပိၺ်ႇၺႃႇသူမီးယၢင်ႇလႃႇ။ ႁဝ်းၶႃႈမီးပိၺ်ႇၺႃႇပီႈဢိူၺ်း ႁဝ်းၶႃႈဢမ်ႇသွၼ်ႁၢင်ႈလူး မိူၼ်ၵၼ်ယဝ်ႉ မၼ်းၸွင်ႇၸၢင်ႈလႆႈၵၼ်ၼႃႇ ဢိူဝ်ႈ ပီႈ။ ပိၺ်ႇၺႃႇပီႈဢမ်ႇမီးၶႃႈပီႈ။ ဢိူဝ်ႈ ပိၺ်ႇၺႃႇတႄႉ ပီႈမီးသင် ပီႈမီးတၢင်းၸဵၼ်းၸႃးၵူၺ်းဢိူဝ်ႈ။ ဢေႃႈ မီးတၢင်းၸဵၼ်းၸႃး လၢတ်ႈပၼ်လႄႈ ႁႂ်ႈပေႃးပူၼ်ႉ သေၵမ်းလႃႈ ပီႈဢိူၺ်း။ မၼ်းၵေႃႈလၢတ်ႈပၼ် ဢီႈၼၼ်ႉမိူဝ်း ၼႆၼႃႇ ႁႂ်ႈမိူဝ်းႁဵတ်းၼႆ ႁဵတ်းၼႆ ႁဵတ်းၼႆ ႁဵတ်းၼႆၵႂႃႇ လၢတ်ႈပၼ်ၸိူင်ႉၼႆၵမ်းၼႆႉ ႁႂ်ႈမီးမၢင်ႇၵထႃႉၼၼ်ႉၼေႃႈ။ မိူဝ်ႈႁႂ်ႈမီး မိူဝ်းၵႄႈပၼ်ႁႃၵၼ်ၼႆႉ ပေႃးၵႄႈပၼ်ႁႃလႆႈၵေႃႈလႆႈ ပေႃးဢမ်ႇလႆႈဢမ်ႇလႆႈၼႆႉ။ လၢတ်ႈပၼ်မၼ်းမိူဝ်း မၼ်းမီးတၢင်းသဵၼ်းၸႃးဝႆႉ မၼ်းမီးပိၺ်ႇၺႃႇ မီးတၢင်းသဵၼ်းၸႃး။ ၼၢင်းၵေႃႈ ပွၵ်ႈမိူဝ်းႁေႃၵမ်းလဵဝ်။ ပေႃးပွၵ်ႈမိူဝ်းႁေႃယဝ်ႉ ပေႃးၼႆၵေႃႈ ဢဝ် လုၵ်ႈယိင်း ၸဵဝ်းမႃးယဝ်ႉ ၵႂႃႇသူၼ်မွၵ်ႇမၼ်းၼႆႉ။ ဢေႃႈ ၸဵဝ်းမႃးၶႃႈဢေႃႈ ပေႃႈ။ မိူဝ်ႈၶိုၼ်းၵႆႈၼႆႉ ၶႃႈၼွၼ်းၽၼ်ႁၼ် ၽီမႃးမွၵ်ႇၶႃႈဢေႃႈ။ မႃးမွၵ်ႇၸိူင်ႉႁိုဝ်။ ၶႃႈမီးမၢင်ႇၵထႃႉ ပေႃးတႃႉၽႂ်လႅင်းၵႄႈလႆႈၼႆ ဢဝ်ၼၼ်ႉႁဵတ်းၽူဝ်ၶႃႈဝႃႈ၊ ပေႃးမၼ်းၵႄႈလႆႈၼၼ်ႉ ယႃႇပေဢဝ်ႁဵတ်းၽူဝ် ဝႃႈၼႆၶႃႈဢေႃႈ။ ႁိူဝ်ႉ ပေႃးၼၼ်ၼႆၵျႃႉ ပေႃးၼၼ် ႁွင်ႉမႃးသေ မၢင်ႇသႃႇမီးလႃႈ၊ ႁွင်ႉမၢင်ႇသႃႇမႃးတူၺ်း၊ ႁွင်ႉမၢင်ႇသႃႇ ၽႂ်ၵေႃႈမႃး ၽႂ်ၵေႃႈမႃး ၵေႃႈမႆႈ။ ဢေႃႈ မၢင်ႇသႃႇ ပီႈမိူင်းၵႆ ထီးတွၵ်ႇၸွင်ႇႁၢႆဝႆႉ သူၸဝ်ႈၼႆႉ ၵွၼ်ႇၵၼ် ပိူဝ်ႈတွင်းၵူႈၽႂ်မၼ်းၶႃႈ။ မိူဝ်ႈၽုၵ်ႈၼႆႉ 21 ဝၼ်းၵေႃႈ ပဵၼ်ပွႆးသွင်မင်ႇၵလႃႇ။ ၵွႆးၵႃႈ ၽီၶမ်ႈဝႃး မႃးဝႃႈၶႃႈဝႆႉဝႃႈ ႁႂ်ႈမီးမင်ႇၵထႃႉပၼ်ႁႃၶႃႈဝႃႈ၊ ပေႃးသူၸဝ်ႈတႃႉလႆႈၵေႃႈ ပဵၼ်ၽူဝ်ၶႃႈ၊ ပေႃးဢမ်ႇတႃႉလႆႈၵေႃႈ ဝၢႆႇၼႃႈၶိုၼ်းမိူဝ်းၼႆႉၵွႆးၶႃႈ။ ပီႈမိူင်းၵႆဢိူဝ်ႈ ပိူဝ်ႈၵႄႈၶႃႈၼႃႇ။ ဝႅင်ၼၢင်းၶဝ်ဢိူဝ်ႈ ၶဝ်ပိူဝ်ႈၵႄႈၵႂႃႇ ဝႃႈၼႆၵေႃႈမႆႈ မီးၼိုင်ႈႁွင်ႉသီႇ မီးသွင်ႁွင်ႉသီႇ ဢဝ်ႁဵတ်းပဵၼ်ဢမ်ႇလႆႈ။ မီးၼိုင်ႈၵေႃႈပဵၼ်သီႇ မီးသွင်ဢၼ်ၵေႃႈပဵၼ်သီႇ သွင်သီႇႁွင်ႉပႅတ်ႇဢမ်ႇလႆႈ။ မီးၼိုင်ႈၵေႃႈပဵၼ်ပႅတ်ႇ မီးသွင်ၵေႃႈပဵၼ်ပႅတ်ႇ သွင်ပႅတ်ႇႁွင်ႉ 16 ဢမ်ႇလႆႈ။ မီးသၢမ်ပဵၼ် 38 38 ႁွင်ႉ 24 ဢမ်ႇလႆႈ။ မီးသီႇပဵၼ် 48 48 ၼၼ်ႉ ႁွင်ႉ 32 ဢမ်ႇလႆႈ။ ပဵၼ်ဢီႈသင်ၶႃႈ။ ဢေႃႈ ယင်းၼႆႉ မိူၼ်ၵူၼ်းၸၵ်းႁဵတ်းဝႃႈၵေႃႈမႆႈ တတ်းၼႆႉၼႆဢႃႈ။ ဢမ်ႇႁူႉယဝ်ႉ ဢမ်ႇႁူႉယဝ်ႉ တၼ်းဢဝ်လူး ၵမ်းၼႆႉ ဢမ်ႇႁူႉၼႃႇ ၼႆဝႃႈ။ ပေႃးဢမ်ႇႁူႉမိူဝ်းၶႃႈလႃႈ ဢမ်ႇမိူဝ်း။ ႁဝ်းပိုတ်ႇတူၺ်းၵူၼ်းၵႄႇႁႂ်ႈၵွၼ်ႇ။ ပေႃးဢမ်ႇမီးၵူၼ်းၵႄႇႁဝ်း သူတူၵ်းၼႂ်းမိုဝ်းႁဝ်းလူး။ ပေႃးမီးၵူၼ်းၵႄႇၵေႃႈ တိုဝ်းမႄႈဢႃႈ။ ႁဝ်းၸုၼ်ႉလႆႈ ပေႃးမီးၵူၼ်းၵႄႇ ပေႃးဢမ်ႇမီးၵူၼ်းၵႄႇႁဝ်းဢႃႈ။ ပေႃးမႃးႁွင်ႉသေႃး ပေႃးမႃးႁွင်ႉသေႃးႁႃၵမ်းႁေ မႃးဢိူဝ်ႈ ပေႃးမီးပိၺ်ႇၺႃႇ ထၼတ်ႉထ ပၼ်ႁႃတၢႆၵၼ် ပေႃးဝႃႈၽႂ်မေႃပေႃးၼႆၸိုင် တေလႆႈပၼ်ပဵၼ်လုၵ်ႈၶူၺ်ၶုၼ်ႁေႃၶမ်း။ ၽႂ်မႃးၸဵၼ်းၸႃးၵေႃႈဢမ်ႇပွင်ႇ ၽႂ်မႃးၸဵၼ်းၸႃးၵေႃႈဢမ်ႇပွင်ႇ ၵမ်းၼႆႉ ထိုင်မႃးဝၼ်းမၼ်းၼေႃႈ ၵမ်းၼႆႉ သုပိတႃႇလႆႈမႃးလူး ပၼ်ႇၶိုၼ်ႈႁေႃမႃး ၵမ်းၼႆႉ ၶိုၼ်ႈမႃးမႂ်ႇ မႃးၶုပ်းတေႃႇၸဝ်ႈၶမ်း။ ဢိူဝ်ႈ လုၵ်ႈလႃႇမႃးဢေႈ။ ဢေႃႈ လုၵ်ႈမိူင်းသႃႇၵရမႃးၶႃႈ။ မႃးယၢင်ႇဢေႈ။ ဢေႃႈ ယိင်းၶၢဝ်လင်သတၢင်း လုၵ်ႈလၢင်းၸဝ်ႈ မီးၵႂၢမ်းမၢင်ႇၵထႃႉၼႆလႄႈ ၶႂ်ႈတႃႉၶႂ်ႈၶဵင်ႇ ဝႃႈၼႆလႄႈ ၽႂ်ၶႂ်ႈမႃးတႃႉမႃးၶဵင်ႇၵေႃႈလႆႈ ဝႃႈၼႆလႄႈ ၶႃႈႁဝ်းတေမႃးယွၼ်းၵႄႈပၸၼႃႇၶႃႈဢေႃႈ။ ဢီႇၼၢင်းတေၵျိူၵ်ႈသုမ်ႇ ၵျိူၵ်ႈသုမ်ႇၽူႈလူး သုတိၶႃႈ ၽူႈဢွၵ်ႇၵၼ်ၼေႃႈ။ ဢေႃႈ ၵျိူၵ်ႈတႄႉ မီးတီႈမၢၵ်ႇတႃၼၢင်းၶႃႈ။ ၽႂ်တႃႉလႆႈၼႆၵေႃႈ ယူႇၸၢင်ႈ ႁႃမီးပိၺ်ႇၺႃႇၼၼ်ႉဝႆႉၶႃႈယဝ်ႉ။ ႁွႆႈၼၢင်းမႃးလူး။ မီးမႃး။ ဢေႃႈ မိူဝ်ႈဝႃႈၵမ်းၼႆႉ ၵူၼ်းမိူင်းၵႆမႃး မိူင်းသႃႇၵရမႃးဝႃႈၼႆ မၼ်းႁူႉၼၢင်းတႄႉ ႁၢင်ႈၶိူင်ႈႁၢင်ႈၽၢင်ႁႂ်ႈမႃးလူး။ ၵမ်းၼႆႉ ယုမ်ႉယုမ်ႉဢေႈ။ ဢေႃႈ လုၵ်ႉလႂ်မႃးၶႃႈၼႆ ပီႈၵေႃႈဢမ်ႇဝႃႈ သူၵေႃႈဢမ်ႇဝႃႈ လုၵ်ႉလႂ်မႃးၶႃႈၼႆ။ ဢေႃႈ လုၵ်ႉမိူင်းသႃႇၵရႁဝ်းပုၼ်ႉမႃးဢေႃႈ။ မႃးဢၵျွင်းလူႇႁင်ၼႆမႃးၶႃႈ။ လူဝ်ႇမႃးၵႄႈပၸၼႃႇ ၼၢင်းတႃႇတေတႃႉၼၼ်ႉဢေႃႈ။ ယိၼ်းဝႃႈပိူၼ်ႈၵႄႈဢမ်ႇလႆႈဝႃႈၼႆလူး။ ဢေႃႈ ဢမ်ႇပဵၼ်သင်ၶႃႈ ၵႄႈၶႃႈလႄႈ။ ဢိူဝ်ႈ ၼၢင်းမၼ်းပဵၼ်ၵူၼ်းမဵဝ်းသင် တမ်ႇႁူႉမေႃႈ။ ပဵၼ်ၵူၼ်းမဵဝ်းသင်ႁႂ်ႈသူၼႆႉ။ ဢေႃႈ ၵူၼ်းမဵဝ်းႁႂ်ႈၵိၼ်ႁႂ်ႈသႂ်ႇၵိၼ်ၵၢၼ်ၵေႃႈၶႃႈ။ ၵူၼ်းၽၢၼ်ၼေႃႈ။ ဢမ်ႇၽၢၼ်ၶႃႈ။ ၵူၼ်းမီးၼေႃႈ။ ၸႂ်ႈၶႃႈဢေႃႈ မီးတႄႉတႄႉ ဢမ်ႇၸႂ်ႈၶႃႈ။ ဢၼ်ပိူၼ်ႈမီးႁဝ်းၵေႃႈမီး ဢၼ်ပိူၼ်ႈၽၢၼ်ႁဝ်းၵေႃႈမီး။ ၵူၼ်းပႃႈၼိုင်ႈၶိုင်ႈၵၢင် ၵူၼ်းတၢမ်းႁႃၵႆႁူဝ်မႃးၶႃႈဢေႃႈ။ ဢေႃႈ လီ လီ။ တၢမ်းတၢင်းႁၢင်ၵႆတၢင်းႁူဝ်ဝႆႉ။ လီ လီ လီ။ ပဵၼ်တီႈမၢၵ်ႈၵေႃႈ လူၵ်ႈၵူႈမၼ်းၼႆႉၼေႃႈ။ တၢမ်းႁၢင်ၵႆႁူဝ်မၼ်း ပဵၼ်တီႈမၢၵ်ႈၵေႃႈ ပေႃးမေႃၸဵၼ်းၸႃး မၼ်းၽၢၼ်လူး မၼ်းမၢၵ်ႈလူး မၢၵ်ႈမီးလူး။ တၢမ်းႁၢင်ၵႆႁူဝ်မၼ်း ပဵၼ်တီႈၵူႈမၼ်းၼႆႉ ၶႃမၢၵ်ႈမၼ်းၼေႃႈၼႃႇ။ မႄႈလင် ဢေႃႈ ပေႃးတေၵႄႈၼႆ ႁွင်ႉၸူႉသဵင်ႈသဵင်ႈၶႃႈ၊ ႁွင်ႉၸူႉမူတ်း ဢဝ်ၸူႉမူတ်းဢေႃႈ။ ၵႄႈလႄႈ။ ဢေႃႈ ၼၢင်းပိုတ်ႇထၢမ် ၼင်ႈၼိူဝ်တၵ်ႉၵႃႉၵေႃႉဢၼ် တီႈၼႆႈၶဝ်ၵေႃႈ ပိုတ်ႇတႅၵ်ႇ ဢေႃႈ ပီႈမိူင်းသႃႇၵရၶဝ်ၼႆဝႃႈ ၵူၺ်းၵႃႈ ၽီပၼ်ၽၼ်လႄႈ ၶႃႈၼၢင်းတႃႉတူၺ်း ပေႃးပီႈမိူင်းၵႆၶဝ် ၵႄႈလႆႈ ပေႃးၼႆၸိုင် ထုၵ်ႇလႆႈပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေး ႁူမ်ႈႁွမ်းၸွမ်းၵၼ်ၶႃႈ။ ပေႃးဝႃႈဢမ်ႇၵႄႈလႆႈၵေႃႈ ဢမ်ႇပဵၼ်ၼင်ႇၶႃႈ။ ဢၼ်သူ ဢၼ်ၶဝ်ၸဝ်ႈၵႄႈမိူဝ်းၸိူဝ်းၼၼ်ႉ ဢမ်ႇလႆႈၵေႃႈယဝ်ႉၶႃႈယဝ်ႉ။ ယဝ်ႉၵၼ်မူတ်းယဝ်ႉၶႃႈ၊ ဢမ်ႇမီးလွင်ႈတၢင်းၶိတ်ႇၶိူင်းသင်၊ ဢမ်ႇမီးလွင်ႈတၢင်းၵိတ်ႇၶိူင်းသင်ၶႃႈယဝ်ႉ။ ၵႂၢမ်းမၼ်းၼႆႉၼေႃႈ ဢမ်ႇၵႄႈလႆႈၵၢင်လႂ်ၼေႃႈ၊ မၼ်းလၢတ်ႈမႃးလူး။ ဝႃႈ ၵႂၢမ်းသူၼႆႉ တေၵႄႈတူၺ်းထွမ်ႇတူၺ်း၊ မီးၼိုင်ႈပဵၼ်သီႇ၊ မီးသွင်ပဵၼ်သီႇ၊ သွင်သီႇႁွင်ႉပႅတ်ႇဢမ်ႇလႆႈ ဢီႈသင်ၶႃႈ။ ဢေႃႈ ၼႆႉ ၼႆႉတႄႉ ဢမ်ႇယၢပ်ႇသင်၊ ပဵၼ်သီႇသူပ်း၊ မီးပႃႈတႂ်ႈပဵၼ်သီႇသူပ်း၊ ပႃႈၼိူဝ်သီႇသူပ်း၊ သွင်သီႇမႃးႁွင်ႉပဵၼ်ပႅတ်ႇသူပ်း ၵေႃႈဢမ်ႇႁွင်ႉလႆႈ၊ ပဵၼ်သီႇသူပ်း။ သီႇသူပ်းပႃႈတႂ်ႈ သီႇသူပ်းပႃႈၼိူဝ် မႃးပွင်ၵၼ် ပႅတ်ႇသူပ်း ဢမ်ႇႁွင်ႉလႆႈ၊ ပဵၼ်သီႇသူပ်း။ ဢေႃႈ မၢၼ်ႇယဝ်ႉၶႃႈ၊ မၢၼ်ႇယဝ်ႉၶႃႈ၊ မၢၼ်ႇယဝ်ႉၶႃႈ။ ၽီၵေႃႈဝႃႈ ၶုၼ်ပီႈၵေႃႈႁူႉ ၼႆဝႃႈၼႆ။ ဢၵျွင်းၸဝ်ႈပဵၼ်ၽီၼေႃႈ၊ ၽီၵေႃႈဝႃႈ ၽီၵေႃႈဝႃႈ ပီႈၵေႃႈႁူႉ ၼႆၼေႃႈ။ ၵိုတ်းထႅင်ႈမဵဝ်းၵူၺ်းၶႃႈ။ ၵိုတ်းထႅင်ႈ မီးၼိုင်ႈႁွင်ႉပႅတ်ႇ၊ မီးသွင်တေလႆႈႁွင်ႉပႅတ်ႇ၊ မီးသွင်ပႅတ်ႇၼၼ်ႉ ႁွင်ႉ 16 ဢမ်ႇလႆႈ၊ မီးသၢမ်တေလႆႈႁွင်ႉပႅတ်ႇ၊ သၢမ်ပႅတ်ႇၼၼ်ႉ ႁွင်ႉ 24 ဢမ်ႇလႆႈ၊ မီးသီႇပဵၼ်ပႅတ်ႇ၊ သီႇပႅတ်ႇၼၼ်ႉ ႁွင်ႉ 32 ဢမ်ႇလႆႈ ပဵၼ်သင်ၶႃႈ။ ဢေႃႈ ယၢပ်ႇၼၢင်းၶဝ်ဢႃႈ။ မီးၼိုင်ႈပဵၼ်ပႅတ်ႇ၊ မီးသွင်ပဵၼ်ပႅတ်ႇ ႁွင်ႉ 16 ဢမ်ႇလႆႈ ပဵၼ်ပႅတ်ႇလႅင်ႉ။ မီးသွင်ဢၼ်ၼေႃႈ 16 လႅင်ႉ ဢမ်ႇလႆႈဝႃႈ၊ မီးသၢမ်ဢၼ်ၼေႃႈ 24 လႅင်ႉၵေႃႈ ဢမ်ႇလႆႈဝႃႈ၊ မီးသီႇဢၼ်ၼေႃႈ 32 လႅင်ႉၵေႃႈ ဢမ်ႇလႆႈဝႃႈ၊ မီးသီႇဢၼ်ၵေႃႈ ပဵၼ်ပႅတ်ႇလႅင်ႉ၊ မီးသၢမ်ဢၼ်ၵေႃႈ ပဵၼ်ပႅတ်ႇလႅင်ႉ၊ မီးသွင်ဢၼ်ၵေႃႈ ပဵၼ်ပႅတ်ႇလႅင်ႉ၊ မီးဢၼ်ၵေႃႈ ပဵၼ်ပႅတ်ႇလႅင်ႉ။ ယဝ်ႉဝူတ်ႉ လႆႈယဝ်ႉဝႃႈ။ ပေႃးပဵၼ်လႆႈဝႃႈ ၶိုၵ်ႉ ပဵၼ်သီႇသူပ်း ပႅတ်ႇလႅင်ႉ ၵေႃႈလႆႈမီးယွၼ်ႉ။ ၵျႃႉယဝ်ႉ ၵျႃႉယဝ်ႉ သွင်မင်ႇၵလႃႇ သွင်မင်ႇၵလႃႇ သွင်မင်ႇၵလႃႇ။ ၵွင်ၸၵႃႉ ၵွင်မွင်းၸၵႃႉမွင်း ဢဝ်မႃးႁႆႈဢိူဝ်ႈ။ လိူၼ်ပၢႆ 7 ဝၼ်းၼႆႉ ပွႆးၶိုၼ်းၶိုၼ်း မႃး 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 ႁႆႈ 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 ၵေႃႈလႆႈၵႂႃႇပဵၼ်ၵွင်မွင်းၸၵႃႉမွင်း ဢဝ်ဢၼ်ႁူဝ်သႅၼ် ႁူဝ်သႅၼ်သိူင်း ႁူဝ်မိုၼ်ႇသိူင်း ႁူဝ်လၢၼ်ႉသိူင်းၼေႃႈ။ ၵမ်းၼႆႉ ၽီၶဝ်သမ်ႉဝႃႈ ဢေႃႈ မၼ်းၵေႃႈလႆႈမီးမွင်းၵေႃႈ ဢဝ်ဢၢပ်ႈပၼ်မၼ်းၼႆလႄႈ ႁၼ်ႁိုဝ်။ မၼ်းလူဝ်ႇႁႆႈၶဝ်ပွႆးသွင်မင်ႇၵလႃႇ သမ်ႉမႃးၼႆဝႃႈ။ ဢႃးလူဝ်း ဢဝ်မႃးပၼ်မၼ်းယဝ်ႉဢႃႈ မွင်းၵေႃႈ ၵမ်းၼႆႉ လႆႈၶိုၼ်းယဝ်ႉဢႃႈ။ မွင်းႁၢႆၵေႃႈ လႆႈၶိုၼ်းယဝ်ႉ ၵမ်းၼႆႉၼေႃႈ။ လႆႈၶိုၼ်းယဝ်ႉ လႆႈၶိုၼ်းမိူင်းၵႂႃႇလႆႈမေးမၼ်းၼၼ်ႉယဝ်ႉ။ မွင်းသွင်ၼူမ်းၵေႃႈ လႆႈၵမ်းၼၼ်ႉ၊ မွင်းၼူမ်းလဵဝ် ၶိုၼ်းလႆႈၵမ်းၼၼ်ႉယဝ်ႉဢႃႈ။ လႆႈဢဝ် ပွႆးလူင် ပွႆးလင် 7 လိူၼ် ဢေႃႈ လိူၼ်ပၢႆ 7 ဝၼ်း ပွႆးလူင် လိူၼ်ပၢႆ 7 ဝၼ်း ၽႂ်မၼ်းႁူၼ်ပွၼ်းမေႃး ၸွင်ႇၸွင်ႇ ၵမ်ႈၽွင်ႈ သမ်ႉဝႃႈ ၸႂ်ႈတႄႉ ၸႂ်ႈတႄႉ ပိင်ႇၺႃႇၼၢင်းၼႆႉ ၵျႃႉဝႃႈၵျႃႉ ၽီသၢင်မႃးလၢတ်ႈ ႁဝ်းဢမ်ႇႁူႉဝႃႈ ၽႅတ်ႈဢၵျွင်းလႄႈ ပိူၼ်ႈယႃႇမႃးဢွင်ႇၵႄႇပူၼ်ႉလိူဝ်ႁဝ်း။ သီႇသူပ်းၸႂ်ႈတႄႉ ပႅတ်ႇသူပ်းပိူၼ်ႈဢမ်ႇဝႃႈ ႁွင်ႉပၢၵ်ႇလၢတ်ႈၵႂၢမ်း ပွၵ်ႈလႆႈပဵၼ်သီႇသူပ်းမႃးယဝ်ႉ။ ပႃႈတႂ်ႈၵေႃႈပဵၼ်သီႇသူပ်း ပႃႈၼိူဝ်ပဵၼ်သီႇသူပ်း ပႅတ်ႇသူပ်း ဢမ်ႇဝႃႈလၢႆလၢႆယဝ်ႉ ယဝ်ႉသီႇသူပ်းတင်းသဵင်ႈၵေႃႈယဝ်ႉ။ ဢၼ်လဵဝ်ပဵၼ်ပႅတ်ႇလႅင်ႉ သွင်ဢၼ်ပဵၼ်ပႅတ်ႇလႅင်ႉ သၢမ်ဢၼ် 24 လႅင်ႉ ပိူၼ်ႈဝႃႈ သီႇဢၼ် 32 လႅင်ႉဝႃႈ ယဝ်ႉပႅတ်ႇလႅင်ႉဢၼ်လဵဝ်ၵွႆးၵွႆး ၵေႃႈလၢတ်ႈလၢႆၶႃႈႁူၼ်ႁူဝ်။ ဢၵျွင်းဝႃႈ ပိင်ႇၺႃႇၽီၼႆႉ ၵျႃႉတၢၼ်ႇၼႆႉႁွႆး ၵျႃႉတၢၼ်ႇၼႆႉႁွႆး ပိူၼ်ႈၸွင်ႇလႆႈဢပျူဝ်ႇသၢဝ်လဝ်ႈ ႁဵတ်းၼႆၶႃႈ ပဵၼ်သၢဝ်ၶဝ် ၶမ်ႁူႉလွင်ႈဝႆႉၼေႃႈ။ ၼႃႇၼႃႇဝႆႉ ၵႅၼ်ႇၼႃႇၸဝ်ႈ ယူႇသၢမ်မိူင်းၵၢင် ၸေႇၵေႃႈပျေႃႇၼႃႇ ၶျၢမ်းၶျႃႇဝႆႉၵူႈၸိူဝ်ႉ ဢမ်ႇမႆႈၸႂ်တႄႉၼေႃႈ လႆႈၽဝ်ႁၢင်ႈတူဝ်ၵဝ်ႇ ယိၼ်းမူၼ်ႈသိူဝ်းႁူဝ် ဝၢႆးဢၼ်ၼၼ်ႉၼႃႇ လွင်ႈ တေလူႇတေတၢၼ်း ဢၶၢၼ်း 7 လိူၼ် 7 ဝၼ်း ပၢၵ်ႇၵႂၢမ်းသူ လူႇထၢပ်ႈတႃႇၼ ၸႃႇၵ တင်းသဵင်ႈလူးၵွၼ်ႇ။ ၸွင်ႇဝႃႈ မွင်းၸဝ်ႈၼၼ်ႉ ပေႃးမႃးႁႆႇပေႃးၼႆၸိုင် ပိူၼ်ႈမီးၵေႃႈမီးငိုၼ်းၵေႃႈမႃးပၼ်၊ ပိူၼ်ႈမီးၶမ်းၵေႃႈမႃးတၢၼ်း၊ ပိူၼ်ႈမီးၸၢင်ႉမႃႉဝူဝ်းၵႂၢႆးၵေႃႈမႃးပၼ်၊ ပိူၼ်ႈမီးၶူဝ်းၵေႃႈမႃးပၼ်၊ ပိူၼ်ႈၸူမ်းယိူင်ႈသဵင်မွင်းသမ်ႇၽႃႇ မွင်းၸဝ်ႈလီၼႃႇ။ ဢွင်ႇယဝ်ႉ ဢွင်ႇယဝ်ႉ ၼမ်ႉယၢတ်ႇႁဝ်းမႃးၵမ်းၼႆႉၼေႃႈ။ သႃႇထု သႃႇထု ဢေႃးၵႃႇသ ၸင်ႇၼႆ တြႃးၽြႃးၸဝ်ႈ ႁေႃးငဝ်ႈယဝ်ႉ ပေႃးတေႃႇထိုင်ပၢႆႁေႃၼႆႉ ဢလွင်းမွင်းၶမ်းၵႅၼ်ႇယင်းႁၢႆပေႃႇ ပွၵ်ႈၵူႈသူႇမျွၵ်ႈၶိုၼ်းလႆႈဢဝ် ႁွတ်ႈပဵၼ်လုၵ်ႈၸႃႇၸဝ်ႈၼၼ်ႉယဝ်ႉ။ ၸွင်ႇဝႃႈ ယၢမ်းလဵဝ် တွႆႇတၢၼ်ႇၶၢၼ်သႅင် တြႃးမႃးယဝ်ႉ ထၢတ်ႈႁေႃးမႃးယဝ်ႉ ထိုင်ပၢႆဢွင်ႇမျၢင်ႇ ထိုင်ဢတီႈယွတ်ႈ ႁွတ်ႈဢတီႈၵျႃႉ ဢလွင်းသုပိလႃႉၼႆႉ လႆႈပဵၼ်ၸဝ်ႈၶႆႇၽႃႇ ၸၢမ်ၼၢင်းႁေႃၶႂၢင် လိူဝ်သတၢင်းဢုပ်ႇ ၼိူဝ်တိူင်းၼိူဝ်မိူင်း တႃႇၼၢင်းသူၺ်ႇၶမ်းပႄႉၼႆႉ လႆႈၵၼ်ယဝ်ႉ ပျေႃႇမွၼ်ႈသႂ် သၢင်ႇလီငၢမ်း ပေႃႈၵေႃႈၺႃးၵၼ် မႄႈၵေႃႈၺႃးၵၼ် ဢၼ်ပေႃႈၶဝ်တႄႉ ၺႃးသေလႃႈလႃႈ ၵႅၼ်ႇၵွႆႁၢမ်းလုတ်ႈလွင်ႈ ဢမ်ႇလႆႈၵိၼ် ဢမ်ႇလႆႈၼိုင်လႃးလႃး ၵွပ်ႈပိူဝ်ႈမၼ်းၵျၢမ်းလႆႈပဵၼ်ပလႃႇ ၵွႆးၵႃႈ မႄႈပိူၼ်ႈတႄႉ လႆႈၵိၼ်လႆႈၼိုင်ယူႇ လႆႈၵိၼ်လႆႈၼိုင်ယူႇ လႆႈလႆႈၶျၢမ်းၶျႃႇ ၸွမ်းလုင်းၸွမ်းလၢင်းယဝ်ႉ။ ၵမ်းၼႆႉ ဢွင်ႇထူၼ်ႈယဝ်ႉ ႁဝ်းဝႃႈ သႅၼ်ႇၵႃႇ ၸွင်ႇလႆႈဢွၼ်ၵၼ်ၼၢတ်ႈယၢတ်ႇၼမ်ႉလႄႈ ၽၢမ်းတဝ်ႈပၼ်ၵႂႃႇ ၵူၼ်းၼႆႉတင်းၽီၼေႃႈ။ ဝႃႈတီႈ တီႈတေႃႇၸွတ်ႇၸေႇၼႃႇ တၵႃႇၼုမ်ႇထဝ်ႈ ၸဝ်ႈၶၢဝ်ၶဝ်တင်းလၢႆ ႁူဝ်ၽၢႆႇဝဵင်းဝၢႆးမဝ်ႇၵႃး ၵိုၵ်းပႃးမႄႈသၢဝ် ဝႃႈမႄႈသၢဝ်မိူင်းၼွင် ၶိုင်ပွင်ၽႅဝ်ၵျွင်း ၸဵမ်ဝၼ်းမႄႈသၢဝ်လႄႈ မႆႈပဝ်ႇၼေႃႈ မႄႈသၢဝ်ၵုင်းပဝ်ႇ တင်းမူတ်းတင်းလၢႆ မဝ်ႇၵႃး ဢွၼ်ၵၼ်လၢႆဝၢၼ်ႈလၢႆၼႃး ၽႅဝ်တီႈၵျွင်းလႃးၵေႃႈ လႆႈၵျေႃႇပွင်ႇ လႆႈဢွၼ်ၵၼ်မီးတႃႇၼမ်တၢင်းတၢၼ်း လႆႈႁဵတ်းလွင်ႈပွႆးတြႃး ၸဝ်ႈသဝ်းမွင်လႄႈ လႆႈထွမ်ႇထမ်ႇမတေႇသၼႃႇ ဢမျႃး ဢမျႃးၵုသူဝ်ႇဢၵျူဝ်း ဝူၺ်ႇႁွတ်ႈၸွတ်ႇထိုင် မိူင်းၽူႈမိူင်းၽီ ႁူၵ်းပၢၵ်ႇမိူင်းသၢင် သၢဝ်းထၢပ်ႈ သဝတ်းၶူင်းၵၢင် ပႃႇမၢင်ႇငရၢႆး ၶၢႆႉထိုင်ၼၵႃး ၵိုၵ်းပႃးသၢင်ႇလိၼ် တီႈလွႆသဝ်မိူင်းၼႂ်း တိူင်းၼိူဝ်လွႆ ပတ်ႉၵွႆးဝူၺ်ႇသဵင်ႈ ၸိူဝ်းပေႃးႁႂ်ႈတီႈပၼ်ၽႃႈဝဵင်း တီႈမီးယုၵ်ႉမီးၼၢမ်ႇ မိူၼ်ၵၼ်ၵေႃႈလႆႈသင် မီးယုၵ်ႉၵေႃႈလႆႈသင် မီးၼၢမ်ႇၵေႃႈလႆႈသင် ဢမျႃး ဢမျႃး ၼမ်ႉယၢတ်ႇၶၢင်ႈတဝ်ႈ ၶၢင်ႈတဝ်ႈပၼ်ၵႂႃႇ ပေႃးထၢၼ်ႇၸေႇၵူႈ တူဝ်မေႃႇတူဝ်မႅင်း ၼၢင်းဝၼ်းသုင်လီ ၶဝ်ၸဝ်ႈၵိမ်းမၢတ်ႈႁွမ်ပႅင်းယဝ်ႉ ၵႃႈပဵၼ်ဝိသီႇယႃႇ ၶေႇတၼႃႇၶေႇတ တမူတ်းတင်းသဵင်ႈ 48 ပႃး သိၼ်ၼႃႇ ပႅတ်ႇၽၢႆႇ ၵပ်းၽၢႆႇၼိူဝ် တႃႇဝႆႉသီႇၵုၼ်ႇလေးၵျွၼ်း တမူတ်းတင်းသဵင်ႈ ဢမျႃး ဢမျႃး ၶဝ်လႆႈသႃႇထု ဢၼုမေႃးတၼႃႇလီငၢမ်း ဢဝ်တဵမ်ၽီ ပိူဝ်ႈဝၢၼ်ႈပိူဝ်ႈမိူင်း ပိူဝ်ႈၼမ်ႉတီႈၵိၼ် ပိူဝ်ႈလိၼ်တီႈယူႇ ပိူဝ်ႈဢိူင်ႇပိူဝ်ႈယွင်း ပိူဝ်ႈၵၢၼ်ပိူဝ်ႈၵျွင်း ပိူဝ်ႈဢမ်ႇၽိူဝ်ႇ ပိူဝ်ႈၸႃႇၵူႈတၵ်းၵူႈတီႈ ပိူဝ်ႈတမ်ႇဝွၼ်း ပိူဝ်ႈၶႄႇၵူၼ်း ပိူဝ်ႈၶႄႇဢုၵ်ႉၸႃႇပီႇၸီႇ ပိူဝ်ႈၶႄႇၶီႇ ၶႄႇဝၢၼ်ႈၶႄႇၼႃး ၽီတၵႃႉၽီ တမူတ်းတင်းသဵင်ႈ ၵႃႈပဵၼ်တေႇဝဝုတ်ႉ တေႇဝ